ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဢဝ်ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႇ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼၼ်ႉ ၸင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ လူမ်းထူၺ်ႈၸႂ်ၼႆႉ မၼ်းတိုၼ်းၶဝ်ႈဢွၵ်ႇၶွင်မၼ်းယူႇတိၵ်းတိၵ်းဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ပွင်ႇဝႃႈႁဝ်းဢမ်ႇပႆႇတၢႆတိူဝ်ႉ ယင်းတိုၵ်ႉမီးယူႇ ၵတ်ႉၵႃႈလႄႈ ဢမ်ႇမီးဢႃႈ။ ၼႂ်းဝၼ်းမိူဝ်ႈၼႆႉ ယင်းတိုၵ်ႉမီးလူမ်းထူၺ်ႈၸႂ်ဢွၵ်ႇယူႇၼႆၵေႃႈ လႆႈဝႃႈမၼ်းပဵၼ်သုၼ်ႇလႆႈသုၼ်ႇပဵၼ် ၵၢမ်ႇလီ ၵုသူဝ်ႇလီ မီးလွင်ႈတၢင်းသုၼ်ႇလႆႈသုၼ်ႇပဵၼ် တၢၼ်ႇႁဝ်းတေသိုပ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ ဢေႃႈ သိုပ်ႇၶၢဝ်းတၢင်းၼိပ်ႉပၢၼ်ႇ ပဵၼ်မႃးၼႂ်းဝၼ်း ထူၼ်ႈသၢမ် တင်ႈတႄႇဝၼ်းထီႉ 25 26 27 ဝၼ်းမိူဝ်ႈၼႆႉ ႁဝ်းသိုပ်ႇယၢင်ႈၸူးၶဝ်ႈၼိပ်ႉပၢၼ်ႇၼႆႉ ပဵၼ်ဝၼ်းထူၼ်ႈသၢမ်ယဝ်ႉ။ ၼိပ်ႉပၢၼ်ႇၼႆႉသမ်ႉပဵၼ်ႁိုဝ်ၼႆ ၼိပ်ႉပၢၼ်ႇၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆ ဢၸႃႇတိ ဢၸရႃႇ ဢပျႃႇထိ ဢမရၼ။ ပဵၼ်သင် ပဵၼ်ၼိၸ်ႉၸ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ပဵၼ်သုၶ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ပဵၼ်ဢမတထၢတ်ႈ။ သႃႇရင်ႇၼႆႉ ႁႃလွင်ႈတၢင်းတီႈမၼ်းမီးလွၼ်ႉမီးၵႅၼ်ႇၼႃႇ၊ ၼိပ်ႉပၢၼ်ႇၼႆႉ မီးလွၼ်ႉမီးၵႅၼ်ႇၼႃႇ။ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မီးလွၼ်ႉမီးၵႅၼ်ႇဝႃႈ။ ဢသႃႇၼႆႉ ပွင်ႇဝႃႈ မီးလွၼ်ႉမီးၵႅၼ်ႇဝႃႈ၊ သႃႇရင်ႇၼႆႉ ပွင်ႇဝႃႈ မီးလွၼ်ႉမီးၵႅၼ်ႇဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃး ၵျၢင်ႉထိုဝ်ၵမ် ဝိပသ်သၼႃႇ ဢၼတ်ႉတဝိပသ်သၼႃႇၼႆႉၼႆ ဢၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတမႃးၼႆႉ မၼ်းပဵၼ်မႃး ၼႂ်းသင်ႇသႃႇရဝတ်ႉ လူင်တုၵ်ႉၶၶၢၼ်ၸႂ်ၼႆႉ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ပိူင်တႅၵ်ႈမၼ်းပဵၼ်ႁိုဝ်ၼႆ ၽႅၼ်ႇလိၼ်မိူင်း ဢၼ်ၼႃ 240,000 ယူႇၸၼႃႇၼႆႉ မၼ်းပဵၼ်ဢတ်ႉတ ႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၵၼ်ႁၢႆႉ ဢၼ်ၸႂ်ႉဢၼ်သွႆ ၶူဝ်းၼုင်ႈၶူဝ်းဝႆ သဵင်ၵေႃႈ ၶႂ်ႈထွမ်ႇမဵဝ်းႁိုဝ်ၵေႃႈလႆႈ၊ ႁၢင်ႈၶႂ်ႈႁၼ်မဵဝ်းႁိုဝ်ၵေႃႈလႆႈ၊ ဢၢႆၼူမ်ၶႂ်ႈၼူမ်မဵဝ်းႁိုဝ်ၵေႃႈလႆႈ၊ ၶႂ်ႈၵိၼ်မဵဝ်းႁိုဝ်ၵေႃႈလႆႈ၊ ၶႂ်ႈၼုင်ႈမဵဝ်းႁိုဝ်ၵေႃႈလႆႈ။ မိူၼ်ၼင်ႇၵၢင်ၸႂ်ႁဝ်း ၼႂ်းၵိလေႇသႃႇႁဝ်းၶႂ်ႈလႆႈၼၼ်ႉ လႆႈဝႃႈမၼ်းၼမ်တူဝ်တွၼ်းမႃးယူႇ။ လွင်ႈဢပျႅတ်ႈတၢင်းၽိတ်းၼႆႉ မၼ်းၼမ်ၵႃႈႁဝ်းဝႃႈ၊ လွင်ႈၽွၼ်းလီၼႆႉ မၼ်းၵေႇ၊ လွင်ႈဢပျႅတ်ႈတၢင်းၽိတ်းၼႆႉ မၼ်းၼမ်။ ၵွပ်ႈၼၼ်လႄႈ ဝိၼ်ႇသၢႆႉဝိၼ်ႇၶႂႃ ဝိၼ်ႇတၢင်းဢွၵ်ႇပွင်ႇတၢင်းတူၵ်း ဝိၼ်ႇတၢင်းႁွင်ႇပွင်ႇတၢင်းၸၢၼ်း ဢတ်ႉတမၼ်းႁူမ်ႇႁပ်ႉတပ်ႉဝႆႉ ၵူႈၽၢႆႇၵူႈပၢႆး။ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ ၵႃႈၸူဝ်ႈႁဝ်းတေပူၼ်ႉမၼ်းလႆႈၼၼ်ႉ ဢၼ်မၼ်းႁႄႉႁပ်ႉတပ်ႉဝႆႉ ဢၼတ်ႉတၼႆႉ ပဵၼ်သင်ၼႆ ဢဝိၸ်ႉၸႃႇ လႄႈ တၼ်ႇႁႃႇ။ ဢဝိၸ်ႉၸႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ၵူႈၽၢႆႇၵူႈပၢႆးဢႃႈ ဢဝိၸ်ႉၸႃႇ တၢင်းႁၼ်ၽိတ်းၼၼ်ႉ မၼ်းမီးပဵၼ်လၢႆၸၼ်ႉလၢႆထၢပ်ႈ လၢႆၶၼ်ႈလၢႆတွၼ်ႈ တီႈမၼ်းႁူမ်ႇႁပ်ႉတပ်ႉဝႆႉ ၵူႈၽၢႆႇၵူႈပၢႆး။ မၼ်းတိုၼ်းၶႂ်ႈပူၼ်ႉၼႂ်းၵႃႇယႃႇၼၵရၼႆႉ ႁွင်ႉဝႃႈ မိူင်းၵႃႇယ မိူင်းၼၵွၼ်းၼႆႉ ႁွင်ႉဝႃႈ မိူင်းၵႃႇယၼႆႉ မၼ်းႁႂ်ႈႁဝ်းပၼ်တူင်ႇႁူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ႁဝ်းၶႂ်ႈလႆႈသင် ႁဝ်းၶႂ်ႈၵိၼ်သင် ႁဝ်းၶႂ်ႈၵႂႃႇၸိူင်ႉႁိုဝ်ၼႆၵေႃႈ မၼ်းၵေႃႈၸွမ်းၸႂ်ႁဝ်း ၵူႈၸိူဝ်ႉၵူႈလွင်ႈ။ ၼင်ႇႁိုဝ်လႄႈ ႁဝ်းတေဢမ်ႇပူၼ်ႉၼႄမၼ်းၼႃႇ၊ ၼင်ႇႁိုဝ်လႄႈ တေယူႇၼႂ်းမိူင်းမၼ်း ဝၢၼ်ႈမၼ်းၼႃႇ၊ မၼ်းၵေႃႈၶိုင်ပွင်ၵၢၼ်ဝႆႉ ၵူႈၸိူဝ်ႉၵူႈလွင်ႈ ၼႂ်းဢႃႇယုင်ႇၵႃႇမၵုင်ႇ တီႈဢၼ်မၼ်းၶိုင်ပွင်ၵၢၼ်ဝႆႉၼၼ်ႉၼႃႇ။ ဢဝ်တင်ႈတႄႇသဵင် တီႈဢၼ်ႁဝ်းလႆႈထွမ်ႇယိၼ်းယူႇၼၼ်ႉၼႃႇ၊ သဵင်လီ သဵင်ဢမ်ႇလီ၊ ႁၢင်ႈလီ ႁၢင်ႈၸႃႉ ႁွမ်ၼႃႇ မဵၼ်ၼႃႇ လီၵိၼ် ဢမ်ႇလီၵိၼ် လီၼုင်ႈ ဢမ်ႇလီၼုင်ႈ ၸိူၵ်ႈၼႃႇ ဢမ်ႇၸိူၵ်ႈ ၸိူဝ်းၼႆႉ မၼ်းပေႃးၶိုင်ပွင်ၵၢၼ်ဝႆႉ တင်းၽၵ်းတူတင်းမူတ်းတင်းသဵင်ႈဢႃႈ။ ၽၵ်းတူႁဝ်းၶႂ်ႈလႅၼ်ႈၵႂႃႇၽၢႆႇလႂ်ၵေႃႈ မၼ်းတိုၼ်းႁဵတ်းႁၢင်ႈသၢင်ႈပွင်ဝႆႉ ပုၼ်ႈတႃႇဢၼ်ႁဝ်း ၼင်ႇႁိုဝ်လႄႈ ပေႃးတေပဵၼ်ၽၢႆႇမၼ်းၼၼ်ႉ မၼ်းတိုၼ်းၶိုင်ပွင်ၵၢၼ်ဝႆႉယူႇ ၵူႈၸိူဝ်ႉၵူႈလွင်ႈၵူႈၽၢႆႇ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉ သဵင်လီ ပေႃးသဵင်လီပဵၼ်သင် ပဵၼ်လေႃးၽ၊ သဵင်ဢမ်ႇလီပဵၼ်တေႃးသ။ သဵင်လီၵေႃႈလူႇလူႇ သဵင်ဢမ်ႇလီၵေႃႈလူႇလူႇ ပဵၼ်မေႃးႁ ပဵၼ်မႃႇၼ။ ငဝ်ႈဢၵျွင်းမၼ်းတႄႉတႄႉၼႆႉ ယင်းတိုၵ်ႉပဵၼ်ၵိလေႇသႃႇ ၶိုင်ပွင်ၵၢၼ်ယူႇတိၵ်းတိၵ်း။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼႆႉ မၼ်းၶိုင်ပွင်ၵၢၼ်ယူႇ ပဵၼ်ၸဝ်ႈပဵၼ်ၼၢႆး ပဵၼ်ပေႃႈလဵင်ႉမႄႈလဵင်ႉႁဝ်းယူႇ။ ပိူၼ်ႈႁွင်ႉဝႃႈ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽဝႃႈ။ ႁဝ်းၼႆႉ သမ်ႉပဵၼ်လုၵ်ႈလဵင်ႉမၼ်းဝႃႈ။ မၼ်းဢွၼ်ႁႂ်ႈႁဝ်းဢႅဝ်ႇ ဢွၼ်ႁႂ်ႈႁဝ်းလႄႇ ထႃႈႁၢင်ႈလႆႈ ၼင်ႇႁိုဝ်လႄႈ ႁဝ်းပေႃးတေၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉ မိူဝ်ႈဢၼ်ၶၢဝ်းယၢမ်း ဢၼ်ႁဝ်းယင်းတိုၵ်ႉၵႂႃႇလႆႈပႆလႆႈ ႁဝ်းယင်းတိုၵ်ႉမီးဝႃႇမီးႁႅင်းတႄႉၵေႃႈ ဢၢပ်ႈမိူၼ်ၼင်ႇတေတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈၼင်ႇၵဝ်ႇ။ ပေႃးဝႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၼႆ ၵႂႃႇဢမ်ႇလႆႈ ပႆဢမ်ႇလႆႈမႃးၼႆလႄႈ ဢၼ်ၼၼ်ႉၼႃႇ မၼ်းတေမႃးမူတ်းမူတ်းဢႃႈ။ လွင်ႈဢၼ်ႁဝ်းဢမ်ႇၶႂ်ႈလႆႈၶႂ်ႈၺႃးၼၼ်ႉၼႃႇ မၼ်းတေမႃးမူတ်းမူတ်းဢႃႈ။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈမႃးလႆႈယူႇတႄႉၼႆၵေႃႈ ႁဝ်းၵေႃႈပၢႆႈမၼ်းပူၼ်ႉယူႇ။ ဝၼ်းၼိုင်ႈမႃးၼႆ ပၢႆႈပူၼ်ႉလႆႈၼင်ႇၵဝ်ႇ။ ၸင်ႇဝႃႈ ဢၼ်ႁၢင်ႈလီၼၼ်ႉၼႆၵေႃႈ ပဵၼ်လေႃးၽ၊ ႁၢင်ႈၸႃႉၼၼ်ႉၼႆၵေႃႈ ပဵၼ်တေႃးသ။ ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇ ပဵၼ်မေႃးႁ ပဵၼ်မႃႇၼ။ ဢၼ်ႁွမ်ၼၼ်ႉပဵၼ်လေႃးၽ၊ ဢၼ်မဵၼ်ၼၼ်ႉပဵၼ်တေႃးသ။ ႁွမ်ၵေႃႈလူႇလူႇ မဵၼ်ၵေႃႈလူႇလူႇ သမ်ႉပဵၼ်မေႃးႁ ပဵၼ်မႃႇၼထႅင်ႈ။ ဢၼ်လီၵိၼ်ၼၼ်ႉပဵၼ်လေႃးၽ၊ ဢၼ်ဢမ်ႇလီၵိၼ်ၼၼ်ႉပဵၼ်တေႃးသ။ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ သမ်ႉပဵၼ်မေႃးႁ မႃႇၼ။ ဢၼ်လီၼုင်ႈလီထီႉလီတိူဝ်ႉၼၼ်ႉပဵၼ်လေႃးၽ၊ ဢၼ်ဢမ်ႇလီထီႉလီၼုင်ႈလီတိူဝ်ႉၼၼ်ႉပဵၼ်တေႃးသ။ လီထီႉလီတိူဝ်ႉၵေႃႈလူႇလူႇ ဢမ်ႇလီထီႉလီတိူဝ်ႉၵေႃႈလူႇလူႇ ၼၼ်ႉသမ်ႉပဵၼ်မေႃးႁ မႃႇၼ။ ဢၼ်ၸိူၵ်ႈၸႂ်ၼၼ်ႉပဵၼ်လေႃးၽ၊ ဢၼ်ဢမ်ႇၸိူၵ်ႈၸႂ်ၼၼ်ႉပဵၼ်တေႃးသ။ ဢၼ်ၸိူၵ်ႈၸႂ်ၵေႃႈလူႇလူႇ ဢမ်ႇၸိူၵ်ႈၸႂ်ၵေႃႈလူႇလူႇ ၼၼ်ႉပဵၼ်မေႃးႁ မႃႇၼ။ ဢၼ်ၼႆႉ ဝိူင်ႈလင်မၼ်းၼၼ်ႉ ငဝ်ႈဢၵျွင်းမၼ်းၼႆႉ မၼ်းပဵၼ်ၵိလေႇသႃႇ ႁဵတ်းႁၢင်ႈသၢင်ႈပွင် ၵူႈၽၢႆႇၵူႈပၢႆး ၼႂ်းၽၵ်းတူ တၢင်းၼွၵ်ႈလႄႈတၢင်းၼႂ်းၼၼ်ႉ မၼ်းမီးပဵၼ်လၢႆၸၼ်ႉလၢႆထၢပ်ႈဝႆႉ။ ႁဝ်းယင်းဢမ်ႇၸၢင်ႈငွၵ်ႈၸၢင်ႈငႅၼ်းသေဢိတ်းဢႃႈ။ တၢင်းၼွၵ်ႈၼႆႉ မၼ်းမီးသင်ၽွင်ႈဢေႃႈ။ မၼ်းၵေႃႈဝႃႈ ၼႂ်းမိူင်းၼႆႉ မၼ်းၸေႃႇမၼ်းမူၼ်ႈၼႃႇယဝ်ႉ မိူၼ်ၼင်ႇ ၶဵတ်ႇ တီႈယူႇၼႂ်းၼမ်ႉဝေႃႇဢႃႈ၊ မိူၼ်ၼင်ႇၵူပ်းၶဵတ်ႇ ယူႇတီႈၼမ်ႉဝေႃႇဢႃႈ။ မၼ်းၵေႃႈဝႃႈ တီႈမၼ်းၼႆႉ ၸေႃႇၼႃႇ ပျေႃႇၼႃႇ ၶႅမ်ႉၼႃႇ လႅပ်ႈၼႃႇ မၼ်းၵေႃႈၸူမ်းယူႇၼႂ်းၼမ်ႉဝေႃႇမၼ်းဝႃႈ။ တီႈဢၼ်ၵႂၢင်ႈဢၼ်ယႂ်ႇလႄႈၼႆႉ တေဢမ်ႇမီးယဝ်ႉၼႆဝႃႈ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ၾူၼ်သမ်ႉတူၵ်းတူၵ်း ႁၢဝ်ႈႁၢဝ်ႈႁႅင်းႁႅင်းၼႃႇလႄႈ ဢဝ်ၼမ်ႉဝေႃႇၼႆႉလူၼ်ႉဝႃႈ။ ပေႃးလူၼ်ႉယဝ်ႉၼႆ ၼမ်ႉၼႆႉမၼ်းၵႂၢင်ႈၼႃႇလူး။ ၼမ်ႉၼွင်ၼႆႉသင် ၼမ်ႉမႄႈလူင်ၼႆႉသင် ၼမ်ႉပၢင်ႇလၢႆႇၼႆႉသင် ထိုင်တီႈမၼ်းႁၼ်ဝႃႈ ဢေႃႈ တီႈတႄႉ ၵဝ်ထၢင်ႇဝႃႈ ၼမ်ႉဝေႃႇၵဝ်ၼႆႉ ၵႂၢင်ႈၼႃႇၼႃႇၼႆ။ တီႈတႄႉ ဢၼ်ၵႂၢင်ႈၼိူဝ်ၼမ်ႉဝေႃႇၼႆႉ မီးပဵၼ်လၢႆပုၼ်ႈ လၢႆပၢၵ်ႇ လၢႆႁဵင် လၢႆမိုၼ်ႇ လၢႆသႅၼ် မီးပဵၼ်လၢႆတီႈလၢႆတၢင်းၼၼ်ႉၼႆၼႆႉ မၼ်းမိူၼ်ၼၼ်ဝႃႈ။ မၼ်းမိူၼ်ၼင်ႇၶဵတ်ႇၵူပ်း ဢၼ်ယူႇၼႂ်းၼမ်ႉဝေႃႇၼၼ်ႉဝႃႈ။ ပေႃးႁဝ်းဢမ်ႇႁူႉလွင်ႈမၼ်းၵေႃႈ ႁဝ်းၵေႃႈပၼ်ၵႂႃႇတၢင်း ၽၵ်းတူမၼ်းမီးယူႇ၊ ၽၵ်းတူဢွၵ်ႇ ၽၵ်းတူၶဝ်ႈမၼ်းမီးယူႇ၊ ၽၵ်းတူတၢင်းၼွၵ်ႈ ၽၵ်းတူတၢင်းၼႂ်းၼၼ်ႉ မၼ်းမီးဝႆႉ ၽၵ်းတူႁူၵ်းထၢပ်ႈၼႃႇ။ တၢင်းၼႂ်းႁူၵ်းထၢပ်ႈ တၢင်းၼွၵ်ႈႁူၵ်းထၢပ်ႈ မၼ်းႁဵတ်းႁၢင်ႈသၢင်ႈပွင် ၵူႈၸိူဝ်ႉၵူႈလွင်ႈဢႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ ဢၼ်ပျေႃႇဢၼ်မူၼ်ႈၼႆႉ မၼ်းၸိူၵ်ႈဢႃႈ၊ ဢၼ်ဢမ်ႇပျေႃႇဢမ်ႇမူၼ်ႈ ဢၼ်မၼ်းၸိူၵ်ႈၼႆႉ မၼ်းဢမ်ႇၶႂ်ႈယုမ်ႇ ၶႂ်ႈထူပ်း ဢမ်ႇၶႂ်ႈၺႃး။ မၼ်းၸိူၵ်ႈသဵင်ဢၼ်လီၵူၺ်း၊ သဵင်ဢၼ်ပိူၼ်ႈလႃႇပိူၼ်ႈထႃႉ သဵင်ဢၼ်တီႈမၼ်းဢမ်ႇပေႃးထုၵ်ႇဢူၵ်းထုၵ်ႇၸႂ်ၼႆႉ မၼ်းၸိူၵ်ႈ၊ မၼ်းၵေႃႈၸိူၵ်ႈသဵင်လီၼၼ်ႉၼႃႇ။ ၸိူၵ်ႈယဝ်ႉ ထွမ်ႇယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢၼ်ႈ။ တႃတီႈဢၼ်မၼ်းႁၼ်ယူႇၼၼ်ႉၼႆၵေႃႈ တူၺ်းဢၼ်ႁၢင်ႈလီယဝ်ႉၼႆ ထၢင်ႇလီဢိမ်ႇဢမ်ႇဢိမ်ႇ။ တူၺ်းယဝ်ႉၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇၸၢၼ်ႈ၊ ၼူမ်ယဝ်ႉ ဢမ်ႇဢိမ်ႇဢမ်ႇၸၢၼ်ႈ၊ ၵိၼ်ယဝ်ႉၵေႃႈ ဢမ်ႇမေႃဢိမ်ႇမေႃၸၢၼ်ႈ၊ ၼုင်ႈယဝ်ႉ ထီႉယဝ်ႉ တိူဝ်ႉယဝ်ႉၼႆၵေႃႈ ဢမ်ႇမေႃဢိမ်ႇမေႃၸၢၼ်ႈ၊ ၸိူၵ်ႈယဝ်ႉၼႆၵေႃႈ သမ်ႉဢမ်ႇမေႃဢိမ်ႇမေႃၸၢၼ်ႈ၊ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉ သမ်ႉၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ သမ်ႉၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ သမ်ႉၶႂ်ႈၵိၼ်ထႅင်ႈ၊ ထီႉယဝ်ႉ တိူဝ်ႉယဝ်ႉ သမ်ႉၶႂ်ႈထီႉၶႂ်ႈတိူဝ်ႉထႅင်ႈ၊ ၸိူၵ်ႈယဝ်ႉၵေႃႈ သမ်ႉၸိူၵ်ႈဢဝ်တိၵ်းတိၵ်း။ ႁူၼၼ်ႉ ၸၢင်ႈထွမ်ႇဢၼ်ၽိတ်း၊ တႃၼၼ်ႉ ၸၢင်ႈတူၺ်းဢၼ်ၽိတ်း၊ ႁူးလင်ၼၼ်ႉ ၸၢင်ႈၼူမ်ဢၼ်ၽိတ်း၊ လိၼ်ႉၼၼ်ႉ ၸၢင်ႈၸိမ်းတူၺ်းဢၼ်ၽိတ်း၊ တူဝ်ၼၼ်ႉ ၸၢင်ႈၶႂ်ႈလႆႈဢၼ်ၽိတ်း၊ ၸၢင်ႈထီႉတိူဝ်ႉဢၼ်ၽိတ်း၊ ၸႂ်ၼၼ်ႉ သမ်ႉၸိူၵ်ႈဢၼ်ၽိတ်းယူႇတိၵ်းတိၵ်း။ ၸင်ႇဝႃႈ တၼ်ႇႁႃႇၵိလေႇသႃႇၼႆႉ မၼ်းၽႄႈတိုၼ်းယႂ်ႇၵႂၢင်ႈယူႇတိၵ်းတိၵ်း၊ မၼ်းႁဵတ်းႁၢင်ႈသၢင်ႈပွင်ဝႆႉ ၵူႈၽၢႆႇၵူႈပၢႆးၼႃႇ။ ၵွပ်ႈပိူဝ်ႈၼၼ် တၢၼ်ႇတေတႅပ်းတတ်းလွင်ႈၼႆႉလူး တေလႆႈဢဝ်သင်တႅပ်းတတ်းလႃႇ။ မၼ်းမီးသီႇတူဝ်။ ပေႃးဢဝ်ပိူၼ်ႈဢွၵ်ႇ ဢဝ်ႁဝ်းဢွၵ်ႇ ဢဝ်ၶဝ်ဢွၵ်ႇ ဢဝ်ၵဝ်ဢွၵ်ႇၵေႃႈ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈမီးပိူၼ်ႈမီးႁဝ်းယူႇလႄႈ သဵင်ပိူၼ်ႈလီ သဵင်ႁဝ်းဢမ်ႇလီ၊ သဵင်ႁဝ်းလီ သဵင်ပိူၼ်ႈဢမ်ႇလီ၊ ပိူၼ်ႈၼႆႉႁၢင်ႈလီ ႁဝ်းၼႆႉႁၢင်ႈၸႃႉ၊ ႁဝ်းၼႆႉႁၢင်ႈလီ ပိူၼ်ႈၼႆႉႁၢင်ႈၸႃႉ ၸိူင်ႉၼႆ။ ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈ မီးႁဝ်း မီးၶဝ် မီးၵဝ်။ ပေႃးမႃးဝူၼ်ႉထတ်းသၢင်တူၺ်းၼႆ မၼ်းႁၢင်ႈလီတီႈလႂ်ၼႆ မၼ်းမိူၼ်ၼင်ႇၼင်တီႈမၼ်းႁေႃႇဝႆႉၵၼ်ၼႃႇ။ ပေႃးလွၵ်ႈၼင်ဢွၵ်ႇၼႆ မၼ်းလီလူလီတူၺ်းယၢင်ႇဢိတ်းဢိတ်းဢႃႈ။ မၼ်းလိူဝ်သေၼိူဝ်ႉလႅင် ဢဝ်ၼိူဝ်ႉဢွၵ်ႇ လိူဝ်သေလုၵ်ႈၵေႃႈ လီတူၺ်းလီလူယၢင်ႇဢိတ်းဢိတ်းဢႃႈ။ ဢၼ်ၼႆႉႁဝ်းဝႃႈ ပေႃးလွၵ်ႈဢွၵ်ႇတူၺ်းၵေႃႈ ႁဝ်းဝႃႈ ပေႃးဢဝ်တြႃးဝႃႈ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉ ၵွပ်ႈပိူဝ်ႈမီးပိူၼ်ႈ မီးႁဝ်း မီးၶဝ် မီးၵဝ် မၼ်းၸင်ႇလႆႈမီးသဵင်။ ၵူၺ်းၵႃႈ မၼ်းၸၢင်ႈၵႆႉထွမ်ႇဢၼ်ၽိတ်းဢႃႈ။ ဢၼ်မၢၼ်ႇဢၼ်မႅၼ်ႈၼႆႉ ဢၼ်ၽိတ်းၼႆႉ မၼ်းမီးလၢႆၽိတ်းဢႃႈ။ ပေႃးဝႃႈထွမ်ႇဢၼ်ပိူၼ်ႈသေႃႇသူၼ်းၵၼ်လႄႈသင် ၼႆၵေႃႈ ပဵၼ်ၸႂ်တေႃးသ ၸႂ်ဢမ်ႇလီ။ သွၼ်ဢၼ်ပိူၼ်ႈယွင်ႈယေႃးၼၼ်ႉလႄႈသင် သမ်ႉပဵၼ်လေႃးၽၼင်ႇၵဝ်ႇ။ ႁူတီႈဢၼ်ႁဝ်းလႆႈထွမ်ႇလႆႈယိၼ်း ထွမ်ႇယဝ်ႉႁႂ်ႈမီးၵိလေႇသႃႇ ထွမ်ႇယဝ်ႉၶႂ်ႈလႆႈထွမ်ႇယူႇတိၵ်းတိၵ်း ထွမ်ႇယဝ်ႉမဝ်းထွမ်ႇယူႇတိၵ်းတိၵ်းၼႆ ထွမ်ႇယဝ်ႉႁႂ်ႈႁဝ်းမီးၸႂ်ၵိလေႇသႃႇ ၽႄႈတိုၼ်းမႃးၼႆ ပွင်ႇဝႃႈႁူဢမ်ႇလီဝႃႈ။ ထွမ်ႇယဝ်ႉႁႂ်ႈႁဝ်းမီးလွင်ႈတႃႇၼ ပိူင်လဵဝ်ၵေႃႈ ဢမ်ႇပႆႇဝႃႈပဵၼ်ႁူလီတိူဝ်ႉဝႃႈ။ ထွမ်ႇယဝ်ႉႁႂ်ႈႁဝ်းမီးသိၼ်သီႇလၼႆၵေႃႈ ဢမ်ႇပႆႇဝႃႈပဵၼ်ႁူလီတိူဝ်ႉဝႃႈ။ ထွမ်ႇယဝ်ႉႁႂ်ႈႁဝ်းမီးသမထၽႃႇဝၼႃႇၼႆၵေႃႈ ယင်းဢမ်ႇပႆႇဝႃႈပဵၼ်ႁူလီတိူဝ်ႉဝႃႈ။ ပေႃးမိူဝ်ႈလႂ်ထွမ်ႇယဝ်ႉႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၶႂ်ႈပူၼ်ႉၼႃႇဢဝ်ဢႃႈ။ ဝၼ်းၼိုင်ႈၵေႃႈ ဢမ်ႇၶၢမ်ႇလႆႈဢဝ်ဢႃႈ။ တႃႇတေတုၵ်ႉၶၵႂႃႇတၢင်းၼႃႈတႄႉ မိူဝ်ႈၽုၵ်ႈမႃးတေပဵၼ်ႁိုဝ်ဢမ်ႇႁူႉ၊ ဝူင်ႈၼႃႈမႃးတေပဵၼ်ႁိုဝ်ဢမ်ႇႁူႉ၊ လိူၼ်ၼႃႈမႃးတေပဵၼ်ႁိုဝ်ဢမ်ႇႁူႉ၊ ပီၼႃႈမႃးၼႆႉတေပဵၼ်ႁိုဝ်ၵေႃႈဢမ်ႇႁူႉ။ ပေႃးထွမ်ႇယဝ်ႉႁႂ်ႈၵိူတ်ႇၺၢၼ်ႇပိင်ႇၺႃႇ၊ ထွမ်ႇယဝ်ႉႁႂ်ႈႁဝ်းၵိူတ်ႇသင်ႇဝေႇၵတြႃး၊ ႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ၊ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆယဝ်ႉဝႃႈၼႆ။ ပေႃးပဵၼ်ၼၼ်ၵွၼ်ႇဝႃႈ ၸင်ႇလႆႈဝႃႈပဵၼ်ႁူလီ။ ပေႃးထွမ်ႇယဝ်ႉ ယင်းၶႂ်ႈလႆႈၶႂ်ႈပဵၼ် ၶႂ်ႈမၢၵ်ႈၶႂ်ႈမီးယူႇၼႆ တိုၵ်ႉမိူဝ်ႈၵူႈဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးမိူဝ်ႈလႂ်လႄႈ ႁဝ်းထွမ်ႇယဝ်ႉ မီးၸႂ်ၶႂ်ႈပူၼ်ႉမူၼ်ႉလွတ်ႈ ၼႆၸင်ႇလႆႈဝႃႈ ပဵၼ်ႁူလီဝႃႈ။ ၵူၼ်းထွမ်ႇၵေႃႈပဵၼ်ႁူလီဝႃႈ၊ ၵူၼ်းႁေႃးၵေႃႈဝႃႈလွင်ႈလီဝႃႈ။ ၸင်ႇလႆႈၵိုင်ႇတၢၼ်ႇႁွင်ႉဝႃႈပဵၼ်ထမ်ႇမၵထိၵၼႆႉ။ ထမ်ႇမၵထိၵၼႆႉ မေႃသင်ႇသွၼ်ႁႂ်ႈဝေႇၼေယသတ်ႉတဝႃႇ ႁႂ်ႈႁဝ်းပေႃးမေႃဢိမ်ႇမေႃဝိူဝ်ႇၼႆႉ မေႃၸၢၼ်ႈၼႂ်းၶၼ်ႇထႃႇႁႃႈပိူင် ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ။ ဢၼ်ၼႆႉၸင်ႇလႆႈၵိုင်ႇတၢၼ်ႇဝႃႈ ဢမ်ႇသုမ်းလွၵ်ႇသုမ်းလၢႆ၊ ၸင်ႇလႆႈၵိုင်ႇတၢၼ်ႇဝႃႈပဵၼ်ထမ်ႇမၵထိၵ။ ဢၼ်ႁဝ်းႁူထွမ်ႇယူႇၼၼ်ႉၼႆႉၵေႃႈ ႁဝ်းသမ်ႉမီးသင်ႇဝေႇၵတြႃးၼႆႉ ၸင်ႇလႆႈဝႃႈပဵၼ်ႁူလီ ၸင်ႇလႆႈႁွင်ႉဝႃႈပဵၼ်တြႃးဝႃႈ။ ပေႃးထွမ်ႇလႄႈ မီးၸႂ်လေႃးၽ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး မုင်ႈမွင်းသူးတွင်းၽဝၸၢတ်ႈၼႃႈယူႇ ႁဵတ်းသင်လႄႈမိူၵ်ႈ ဝႃႈၸိူင်ႉၼၼ်ၼႆႉ ၵွပ်ႈပိူဝ်ႈဝႃႈ ယင်းတိုၵ်ႉၶႂ်ႈၵိူတ်ႇယူႇ ဢမ်ႇပႆႇဢိမ်ႇတိူဝ်ႉၼၼ်ႉၼႃႇ၊ ယင်းမုင်ႈမွင်းၶႂ်ႈၵိူတ်ႇၶႂ်ႈတၢႆယူႇၼႃႇ၊ ၼၼ်ႉယင်းတိုၵ်ႉမိူၵ်ႈယူႇဝႃႈ။ ဢမ်ႇၶႂ်ႈၵိူတ်ႇၶႂ်ႈတၢႆယဝ်ႉဝႃႈ၊ ပဵၼ်ႁိုဝ်ၵေႃႈယဝ်ႉဝႃႈ၊ မီးဝႃႇမီးႁႅင်းႁိုဝ်ၵေႃႈ တေၶတ်းၸႂ်လႄႈ ႁဵတ်းႁႂ်ႈမၼ်း ပေႃးထိုင်တီႈထိုင်တၢင်း ႁဵတ်းတူၺ်းလီလီလူး ၸဵပ်းၼႆႉ ယၵ်ႉတူၺ်းလီလီလူး မၼ်းတေသုင်မွၵ်ႈၵႃႈႁိုဝ် မၼ်းတေယၢဝ်းမွၵ်ႈၵႃႈႁိုဝ် မၼ်းတေယႂ်ႇမွၵ်ႈၵႃႈႁိုဝ်ဢႃႈၼႆ မၼ်းတေပဵၼ်ၸိူင်ႉႁိုဝ်ဢႃႈ ၸဵပ်းၼႆႉၼႆ ယၵ်ႉတူၺ်းႁႂ်ႈမၼ်းပေႃးသုတ်းတူၺ်းလူးဢႃႈၼႆ ဢၼ်ၼႆႉၵေႃႈလီယူႇၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸင်ႇလႆႈၵိုင်ႇတၢၼ်ႇဝႃႈ ႁဝ်းႁဵတ်းၵၢၼ်မၼ်းတႄႉဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ႁဝ်းဢမ်ႇသူးတွင်းမုင်ႈမွင်းၶႂ်ႈလႆႈသင်ယဝ်ႉလူး။ ပေႃးမႃးၼင်ႈတြႃး ပေႃးမၼ်းႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈမႃးၼႆ မၼ်းဢမ်ႇၶုၵ်းၸႂ်လႆႈၽႂ်ဢႃႈ။ ဝေႇလႃႇပေႃးမၼ်းႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈၼႆ ၵမ်းဝူၼ်ႉၵေႃႉၼႆႉ ၵမ်းဝူၼ်ႉလွင်ႈၵူၼ်းၵေႃႉၼႃႈ တိၵ်းတိၵ်းၼႃႇ ၸႂ်မၼ်းၽူင်ႉပိဝ်တိၵ်းတိၵ်းၼႃႇ။ ဢၼ်ၼႆႉပွင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းဝႃႈ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆၵေႃႈ မၼ်းဢမ်ႇမီးသဵင်ပိူၼ်ႈ မၼ်းဢမ်ႇမီးသဵင်ႁဝ်း မၼ်းဢမ်ႇမီးသဵင်ၶဝ် မၼ်းဢမ်ႇမီးသဵင်ၵဝ်။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉ လၢႆးတတ်းတီႈသဵင်။ မၢင်ပွၵ်ႈ မၼ်းဢဝ်လွင်ႈသဵင်မႃးယႃႉၵေႃႈမီးလူး။ တိုၵ်ႉၼင်ႇ ၵလႃး ၵမ်းယိၼ်းသဵင်လူမ်းဝႃႈ ၵမ်းယိၼ်းသဵင်ၸၢၵ်ႈဝႃႈ ၵမ်းယိၼ်းသဵင်မၢၵ်ႇႁိၼ်ဝႃႈ ၸိူဝ်းၼႆႉ ၵမ်းယိၼ်းသဵင် သပႃႉသဵင်ၼၼ်ႉၵႃႈ တြႃး ၼိုင်ႈၵေႃႉၼိုင်ႈၵေႃႉ မၼ်းဢမ်ႇမိူၼ်ၵၼ်ၼေႃႈ။ မၢင်ၵေႃႉၼႆႉ ဝၢင်းသဵင်လႆႈ မၢင်ၵေႃႉသမ်ႉ ဢမ်ႇဝၢင်းလႆႈ သဵင်ၼႆႉၵေႃႈမီး။ တၢင်းၼႂ်းသွင်မႃး ၼႂ်းလွင်ႈႁၢင်ႈၼၼ်ႉၵေႃႈ ၼင်ႇၵဝ်ႇ ႁၢင်ႈလီႁၢင်ႈၸႃႉ ဢၼ်ႁၢင်ႈလီၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်ႁၢင်ႈၸႃႉၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ဢၼ်ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇ ယင်းတိုၵ်ႉပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ပေႃးတေဢဝ်ၼႂ်းဝေႇတၼႃႇဝႃႈ ၸင်ႇဝႃႈ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်းၼၼ်ႉၼႃႇ။ မၢၵ်ႇတႃႁဝ်းၼႆႉ မၼ်းၵႆႉတူၺ်းဢၼ်ၽိတ်းဢႃႈ၊ ဢၼ်မၢၼ်ႇမႅၼ်ႈ မၼ်းဢမ်ႇပေႃးၶႂ်ႈတူၺ်းၼႃႇ။ ပေႃးႁဝ်းတူၺ်းဢၼ်မၢၼ်ႇမႅၼ်ႈၼႆႉ ၸင်ႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈဝႃႈ။ ပေႃးႁဝ်းတူၺ်းဢၼ်ႁၢင်ႈလီႁၢင်ႈငၢမ်းတႄႉၵေႃႈ မၼ်းဢမ်ႇပူၼ်ႉဢီႈပွၵ်ႈဢႃႈ။ ဢပျၢတ်ႈမၼ်းတႄႉၵေႇ ၵူၺ်းၵႃႈ မၼ်းၼၢၼ်းႁၢႆဝႃႈ ၼၢၼ်းႁၢႆၼႃႇဝႃႈ။ ဢၼ်မၢၵ်ႇတႃႁဝ်းၼႆႉ ပေႃးၵႂႃႇလႆႈႁၼ်ဢၼ်ႁၢင်ႈလီယဝ်ႉၼႆႉ ဢၼ်ႁၢင်ႈလီ ဢၼ်ႁၢင်ႈၶႅမ်ႉ ဢၼ်လီလူလီတူၺ်းၼႆႉ ဢပျၢတ်ႈတႄႉၵေႇ ၵူၺ်းၵႃႈ ၼၢၼ်းႁၢႆၼႃႇဝႃႈ။ မၼ်းမိူၼ်ၼင်ႇၵိူဝ်တီႈသႂ်ႇၼႂ်းၼမ်ႉဝႃႈ။ ၵႃႈၸူဝ်ႈတေဢဝ်ၵိူဝ်ဢွၵ်ႇၵေႃႈ မၼ်းတၢႆဢွၼ်တၢင်းမၼ်းၼႃႇ။ ႁၢင်ႈၸႃႉၼႆႉ ႁၢင်ႈၸႃႉၼႆႉ သမ်ႉပဵၼ်တေႃးသ ပဵၼ်တုၵ်ႉၶဝေႇတၼႃႇဝႃႈ။ တီႈတႄႉၼႆႉ မၼ်းဢၼ်လီၼႆႉ မၼ်းမီးတီႈၼၼ်ႈၼႃႇသေ ႁၢင်ႈၸႃႉၼၼ်ႉၼႆႉ တူၺ်းၵႂႃႇတူၺ်းမႃးၵေႃႈ ဢမ်ႇၸၢင်ႈႁဵတ်းထိုင် ၸၢင်ႈႁၢင်ႈလီမႃးၼင်ႇၵဝ်ႇ။ ဢၼ်ႁၢင်ႈၸႃႉၼၼ်ႉၵေႃႈ ဢၼ်ႁၢင်ႈၸႃႉၼၼ်ႉ ပဵၼ်တေႃးသ ႁၢင်ႈၸႃႉၵေႃႈလူႇလူႇ ႁၢင်ႈလီၵေႃႈလူႇလူႇ သမ်ႉပဵၼ်ဢုပဵၵ်ႉၶႃႇ။ ၵေႃႈၼႆ ဢၼ်ၶေႃႈတႃႇတေတႅပ်းတတ်းမၼ်းၼၼ်ႉ သမ်ႉတေလႆႈႁဵတ်းႁိုဝ်။ မၼ်းဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၵဝ်။ မၼ်းပဵၼ်ယုၵ်ႈလႄႈၼၢမ်ႇ မူတ်းမူတ်းသဵင်ႈသဵင်ႈ။ မိူၼ်ၼင်ႇႁဝ်းဝႃႈ ပဵၼ်သင်ႇၶႃႇရႁၢၼ်းၼႆၵေႃႈ ၵွပ်ႈပိူဝ်ႈၼုင်ႈၽႃႈသင်ႇၵၢၼ်း ဢေႃႈ ဢၼ်ၼႆႉမၼ်းပဵၼ်ၼႂ်းလွင်ႈတၢင်းဝႃႈ ၼႆႉပဵၼ်သင်ႇၶႃႇ။ ပေႃးထိုင် 15 ဝၼ်းမႃးလႄႈသင် 1 လိူၼ်မႃးလႄႈသင် တေလႆႈၶုတ်းႁူဝ် ၵဵင်ႈဝႆႉ တေလႆႈၼင်ႈၽႃႈ ၼုင်ႈၽႃႈသင်ႇၵၢၼ်း တေဢမ်ႇမိူၼ်ပိူၼ်ႈ။ ၼင်ႇႁိုဝ်လႄႈ ပိူၼ်ႈတေႁူႉဝႃႈ ဢၼ်ၼႆႉပဵၼ်ၸဝ်ႈသင်ႇၶႃႇ ဢၼ်ၼႆႉပဵၼ်သမၼေႇ ဢၼ်ၼႆႉပဵၼ်မႄႈၶၢဝ် ဢၼ်ၼႆႉပဵၼ်ယေႃးၵီႇ ပဵၼ်ဢုပႃႇသၵ်ႉ ဢုပႃႇသိၵႃႇ တေလႆႈၼုင်ႈၶူဝ်းၶၢဝ် ၼုင်ႈၶူဝ်းယေႃးၵီႇ ၸိူဝ်းၼႆႉ။ ဢၼ်ၼႆႉမၼ်းမွၵ်ႇၼႄလွင်ႈတၢင်းတီႈဝႃႈ ပဵၼ်မဵဝ်းၵူၼ်းတီႈႁဵတ်းၵၢၼ်တြႃး ပဵၼ်မဵဝ်းၵူၼ်းလူဝ်ႇမႃးဢဝ်သိၼ်ဢဝ်ထမ်း ၼႆႉ ဢၼ်ၼႆႉမၼ်းပဵၼ်ၼႄလွင်ႈယုၵ်ႈလႄႈၼၢမ်ႇၵူၺ်းၼႃႇ။ ယုၵ်ႈၼၢမ်ႇၼႆႉပဵၼ်ဢၼ်ၼၼ်ႉၼႃႇ။ တီႈတႄႉဝႃႈ ဢၼ်ႁၢင်ႈလီဝႃႈ ႁၢင်ႈၸႃႉဝႃႈ ဢၼ်မဵဝ်းၼၼ်ႉမဵဝ်းၼႆႉ မိူၼ်ၼင်ႇမႅဝ်းၼႆႉၵေႃႈ ပဵၼ်ၸိူင်ႉဝႆႉ မီးသီႇတိၼ် ၼႃႈမူၼ်းမူၼ်း ႁၢင်ယၢဝ်းၵေႃႈမီး ႁၢင်ပွတ်းၵေႃႈမီး မၢၵ်ႇတႃမူၼ်းမူၼ်းၼႆႉ ႁွင်ႉဝႃႈမႅဝ်းၼၼ်ႉၼႃႇ။ ၸၢင်ႉလႄႈသင် မႃႉလႄႈသင် ဝူဝ်းလႄႈသင် ၵႂၢႆးလႄႈသင်ၼႆႉ တီႈတႄႉ တင်းမူတ်းတင်းသဵင်ႈၼႆႉ မၼ်းပဵၼ်ယုၵ်ႈလႄႈၼၢမ်ႇ။ မၼ်းဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ မၼ်းၵေႃႈတေဝၢင်းတတ်းၵႂႃႇလႆႈ။ ဢၢႆၼူမ် တီႈဢၼ်ႁဝ်းလႆႈၼူမ်ယူႇၼၼ်ႉၼႆႉၵေႃႈ မၼ်းဢမ်ႇမီးပိူၼ်ႈ မီးႁဝ်း ဢမ်ႇမီးၶဝ် မီးၵဝ်။ ပေႃးမၼ်းမီးပိူၼ်ႈ မီးႁဝ်း မီးၶဝ် မီးၵဝ်ၵေႃႈ ႁွမ် မဵၼ် ပေႃႇမႃးၼႃႇ။ ပေႃးႁဝ်းၸိူၵ်ႈၼႆႉ ယူႇၸမ်ၵၼ်ၵိုဝ်းၵေႃႈ တိုၼ်းဝႃႈႁွမ်ဢႃႈ။ ပေႃးဢၼ်မႅၼ်ႈႁဝ်းၼႆႉ ပေႃးဝႃႈမၼ်းဢမ်ႇမႅၼ်ႈႁဝ်းၼႆႉ မၼ်းၶႂ်ႈသႂ်ႇၼမ်ႉႁွမ် ၵႃႈၶၼ်ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈ တိုၵ်ႉမဵၼ်ယူႇၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ မၼ်းလုၵ်ႉတီႈဢၼ်ဝႃႈ ၸိူၵ်ႈလႄႈဢမ်ႇၸိူၵ်ႈ ထႅင်ႈၵမ်း။ တီႈတႄႉမၼ်းၵေႃႈ မိူၼ်ၼင်ႇ လူမ်းဢၼ်ၼိုင်ႈလႄႈ မၼ်းၽတ်းထွင်ႈမႃးၵေႃႈ ပတ်ႉပဝ်ႇၵႂႃႇၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈဝႃႈ မီးၵႃႈမီးၶၼ်သင်။ မၼ်းမိူၼ်ၼင်ႇ သၽႃႇဝထၢတ်ႈလူမ်းဢၼ်ၼိုင်ႈလႄႈ ပတ်ႉထွင်ႈၵႂႃႇ ယဝ်ႉၵေႃႈႁၢႆၵႂႃႇၵူၺ်းၼင်ႇၵဝ်ႇ။ ၼႆႉၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ မၼ်းပိုင်ႈဢိင်လိူဝ်သေ မီးပိူၼ်ႈ မီးႁဝ်း မီးၶဝ် မီးၵဝ် လႆႈၵိူတ်ႇၶိုၼ်ႈမႃး။ ပေႃးဝႃႈမၼ်းဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် မီးၵဝ်ၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်လႆႈၵိူတ်ႇၶိုၼ်ႈမႃး။ ၸွင်ႇဝႃႈ ငဝ်ႈမၼ်းတႄႉတႄႉၼႆႉ ၵွပ်ႈပိူဝ်ႈမီးပိူၼ်ႈ မီးႁဝ်း မီးၶဝ် မီးၵဝ် လႆႈၵိူတ်ႇၶိုၼ်ႈမႃးၼၼ်ႉၼႃႇ။ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ ဢတ်ႉတ တိတ်ႉထိ ဢွၼ်ႁူဝ်။ မိူၼ်ၼင်ႇ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ လီၵိၼ်ၼႃႇ သမ်ႉပဵၼ်သုၶဝေႇတၼႃႇ။ ဢမ်ႇလီၵိၼ် ပဵၼ်တုၵ်ႉၶဝေႇတၼႃႇ၊ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးယင်းလီၵိၼ်လႄႈ ဢမ်ႇလီၵိၼ်ယူႇ ဢုပဵၵ်ႉၶႃႇၵေႃႈ ဢမ်ႇပႆႇယဝ်ႉတိူဝ်ႉဝႃႈ။ ပေႃးမိူဝ်ႈလႂ်ၼႆႉ မေႃဝူၼ်ႉတႅပ်းတတ်းပဵၼ် ဝိပသ်သၼႃႇ မေႃဝူၼ်ႉတႅပ်းတတ်းပဵၼ်တြႃးၼႆႉ မၼ်းၵေႃႈယင်းတိုၵ်ႉ လိုၵ်ႉလိုၵ်ႉ မၼ်းၵေႃႈယင်းပဵၼ်သုၶဢၼ်ၼိုင်ႈၼင်ႇၵဝ်ႇဢၼ်ၼၼ်ႉ။ ပဵၼ်သုၶဝေႇတၼႃႇဢၼ်ၼိုင်ႈဝႃႈ ဢုပဵၵ်ႉၶႃႇၼၼ်ႉ။ သမ်ႉတေလႆႈႁဵတ်းႁိုဝ်လႃႇ၊ ၵိၼ်ပိူဝ်ႈလူဝ်ႇယူႇဝႃႈ၊ ဢမ်ႇၸႂ်ႈဝႃႈ ယူႇပိူဝ်ႈလူဝ်ႇၵိၼ်ဝႃႈ။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈ ႁဝ်းလူဝ်ႇၵိၼ်ၶဝ်ႈၼၼ်ႉၼႃႇ။ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉၵေႃႈ ႁဝ်းလူဝ်ႇၵိၼ်ၼၼ်ႉၼႃႇ၊ လူဝ်ႇၵိၼ်ၶဝ်ႈၵိၼ်ၼမ်ႉ။ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ထၢတ်ႈၾႆးၽဝ် ယဵဝ်ႈပႅတ်ႈ ၶီႈပႅတ်ႈ။ မၼ်းၵႂႃႇထႅင်ႈၼိူဝ်ႉ ထႅင်ႈလိူတ်ႈ ထႅင်ႈႁႅင်းႁဝ်းဢႃႈ၊ ဢႃႇႁႃႇရတၢင်းၵိၼ်ၼၼ်ႉ။ ပေႃးယဝ်ႉၼႆၵေႃႈ ၾႆးၽဝ်ဢႃႈ၊ ပေႃးၾႆးၽဝ်ဢႃႈ ပေႃးမၼ်းယွႆႈၵေႃႈ ၶီႈပႅတ်ႈ ယဵဝ်ႈပႅတ်ႈဝႃႈ။ ပေႃးပဵၼ်ဢရထၽူဝ်ႇၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ ပေႃးပဵၼ်ရႁၼ်းတႃႇၼႆႉ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ယဝ်ႉၵေႃႈ ယဵဝ်ႈပႅတ်ႈ ၶီႈပႅတ်ႈဝႃႈ ဢမ်ႇမီးဝႃႈ ထၢတ်ႈၾႆးၽဝ်၊ ထၢတ်ႈၾႆးမၼ်းၵွႆပႅတ်ႈယဝ်ႉဝႃႈ ဢမ်ႇမီးယဝ်ႉ။ ယဝ်ႉၵေႃႈ ပိူဝ်ႈၼၼ်လႄႈ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈ ယူႇပိူဝ်ႈလူဝ်ႇၵိၼ်။ ဢႃႇႁႃႇရတၢင်းၵိၼ် ႁဝ်းလူဝ်ႇမေႃယူႇ ႁဝ်းလူဝ်ႇမေႃသဝ်း ႁဝ်းလူဝ်ႇမေႃၵိၼ်၊ ဢၼ်လႂ်မၼ်းထုၵ်ႇမႅၼ်ႈႁဝ်းၵေႃႈ ႁဝ်းယႃႇပေၵိၼ်ၼၼ်ႉၼႃႇ။ ဢၼ်လႂ်မၼ်းမႅၼ်ႈ ႁဝ်းသမ်ႉၶႂ်ႈၵိၼ်ယူႇ တိၵ်းတိၵ်းၵေႃႈ ဢၼ်ၼၼ်ႉ မၼ်းမီးၺၢၼ်ႇပိင်ႇၺႃႇ ႁႃတၢင်းတုၵ်ႉၶသႂ်ႇတူဝ်ၸဝ်ႈၵဝ်ႇ။ ၵိၼ်ယဝ်ႉၵေႃႈ ပိူဝ်ႈလူဝ်ႇႁႂ်ႈႁဝ်းယူႇၵႂႃႇ လူမ်လူမ်ငၢႆႈငၢႆႈ တႃႇတေမီးၶၼ်ႇထႃႇယူႇသိုပ်ႇတေႃႇၵႂႃႇ တႃႇတေလႆႈႁဵတ်းၵၢၼ်တြႃးၵႂႃႇ ၼႆႉၵေႃႈ ၵႃႈတေလႆႈၵိၼ်ၵႂႃႇၼေႃႈ၊ လႆႈတေမီးဝႃႇမီးႁႅင်း လႄႈ ႁဵတ်းၵၢၼ်ၵျၢင်ႉတိုဝ်းၵမ်တြႃးလႆႈၵိၼ်ၼႆ။ ၵမ်းၼႆႉ လွင်ႈၼုင်ႈလွင်ႈဝႆ လွင်ႈထီႉလွင်ႈတိူဝ်ႉ ၼႃႇ လွင်ႈၼုင်ႈလွင်ႈဝႆၼၼ်ႉၼႆႉၵေႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ပေႃးဢမ်ႇၸႂ်ႈၼႆၼႆႉ ၵွပ်ႈပိူဝ်ႈသင်ၼႆ လီၼုင်ႈ ဢမ်ႇလီၼုင်ႈ၊ လီၼုင်ႈၵေႃႈလူႇလူႇ ဢမ်ႇလီၼုင်ႈၵေႃႈလူႇလူႇ။ လီၼုင်ႈၼၼ်ႉပဵၼ်သုၶဝေႇတၼႃႇ၊ ဢမ်ႇလီၼုင်ႈလီၼွၼ်းၼၼ်ႉပဵၼ်တုၵ်ႉၶဝေႇတၼႃႇ။ လီၼုင်ႈလီၼွၼ်းၵေႃႈလူႇလူႇ ဢမ်ႇလီၼုင်ႈလီၼွၼ်းၵေႃႈလူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈမီးႁဝ်းမီးၶဝ်မီးၵဝ်လႄႈ မၼ်းထိုင်တေပဵၼ်ၸိူင်ႉၼၼ်မႃး။ ႁၼ်ပိူၼ်ႈၼုင်ႈၵေႃႈ ႁဝ်းၶႂ်ႈၼုင်ႈၼႃႇ။ ပိူၼ်ႈၼုင်ႈၼႆႉ ႁၢင်ႈလီလူး ၵဝ်ၶႂ်ႈၼုင်ႈ။ ပိူၼ်ႈၼုင်ႈၼႆႉ ဢၢပ်ႇမၼ်းႁၢင်ႈလီလူး ၵဝ်တေဢမ်ႇသိုဝ်ႉၼုင်ႈဢီႈပွၵ်ႈဢႃႈ ၼႆၵေႃႈမီးၼႃႇ။ ႁၼ်ပိူၼ်ႈၼင်ႈတူၺ်း မၼ်းလီၼင်ႈယူႇလူးၼႆၼႆႉ ၵဝ်တေသိုဝ်ႉမႃးၼင်ႈၵွၼ်ႇၼႆၼႃႇ။ ၵွပ်ႈပိူဝ်ႈမီးပိူၼ်ႈလႄႈ ၸင်ႇလႆႈမီးႁဝ်းၼၼ်ႉၼႃႇ၊ ၵွပ်ႈပိူဝ်ႈမီးၶဝ် ၸင်ႇလႆႈမီးၵဝ်ၼၼ်ႉၼႃႇ။ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇဝႃႈ။ ပေႃးပဵၼ်ၵူၼ်းၵေႃႈ လူဝ်ႇၼုင်ႈသိူဝ်ႈၼုင်ႈၶူဝ်းၼၼ်ႉၼႃႇ။ ပေႃးပဵၼ်ဝူဝ်းပဵၼ်ၵႂၢႆးတႄႉၵေႃႈ ဢမ်ႇမီးသိူဝ်ႈၶူဝ်းၵေႃႈ လီလူလီတူၺ်းယူႇၼင်ႇၵဝ်ႇ။ ပဵၼ်မႃပဵၼ်မႅဝ်းၵေႃႈ မၼ်းၵေႃႈႁၢင်ႈလီႁင်းမၼ်းၼႃႇ။ ပဵၼ်သတ်ႉတဝႃႇၵေႃႈ ဢမ်ႇမီးသိူဝ်ႈၽႃႈၼုင်ႈၵေႃႈ မၼ်းၵေႃႈႁၢင်ႈလီႁင်းမၼ်း။ ပဵၼ်ၼူၵ်ႉၼႆႉ ပဵၼ်သတ်းသွင်တိၼ်သီႇတိၼ် သတ်းဢၼ်ဢမ်ႇမီးတိၼ် သတ်းယူႇတၢင်းၼိူဝ်တၢင်းတႂ်ႈယူႇၸိူဝ်းၼႆႉၼႆႉ မၼ်းၵေႃႈမီးႁၢင်ႈလီ သၽႃႇဝႁင်းမၼ်း။ ပေႃးဝႃႈ ပေႃးၵူၼ်းႁဝ်းၼႆႉ ပေႃးမႃးထတ်းသၢင်တူၺ်းၼႆႉ ပေႃးမၼ်းမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼႆႉ မၼ်းလီတူၺ်းႁိုဝ်ဢိတ်းဢႃႈ မၼ်းႁၢင်ႈၸႃႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼႆႉၼႆႉၵေႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ ၸိူင်ႉၼၼ်ၵူၺ်းၼႆႉၼႃႇ။ ၵူၺ်းၵႃႈ ဢၼ်ႁူႉလႄႈလီလႄႈႁၢႆႉၸႃႉၼၼ်ႉၼႆႉ မၼ်းမီးတီႈၸႂ်။ ႁူၼႆႉ မီးၼႃႈတီႈပုၼ်ႈၽွၼ်း တႃႇတေလႆႈယိၼ်းသဵင်ၵူၺ်း။ ဢၼ်ႁူႉၸိူၵ်ႈလႄႈဢမ်ႇၸိူၵ်ႈ သဵင်လီလႄႈဢမ်ႇလီၼၼ်ႉ မၼ်းမီးတီႈၸႂ်။ မၢၵ်ႇတႃၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁၼ်ႁၢင်ႈ။ ဢၼ်တေမႃးတႅပ်းတတ်းထႅင်ႈၵမ်းဝႃႈ ႁၢင်ႈလီႁၢင်ႈၸႃႉ ၸိူၵ်ႈဢမ်ႇၸိူၵ်ႈၼႆႉ မၼ်းမီးတီႈၸႂ်။ ၵူၺ်းလင်တီႈဢၼ်ၼၢႆႈၼူမ်ၼၼ်ႉၵေႃႈ ၼၼ်ၼင်ႇၵဝ်ႇ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁူႉၸၵ်းလီလႄႈႁၢႆႉ ဢၼ်ႁူႉၸိူၵ်ႈဢမ်ႇၸိူၵ်ႈၼႆႉ မၼ်းလုၵ်ႉမႃးတီႈၸႂ်။ ၸင်ႇဝႃႈ ၸႂ်ၼႆႉ မၼ်းလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၸင်ႇဝႃႈ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁႂ်ႈႁဝ်းမေႃဝၢင်း တႅပ်းတတ်းပဵၼ်ဢၼတ်ႉတ။ ၵူၺ်းၵႃႈ မၼ်းယၢပ်ႇ ၵႃႈၸူဝ်ႈမၼ်းတေႁၼ်သင်ႇဝေႇၵတြႃးၼႆႉၼႃႇ မၼ်းၵေႃႈ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လႂ်မၼ်းပဵၼ်တြႃးၼႆႉ မၼ်းမီးဝႃႈ တြႃးဢၼ်ဝႃႈၼၼ်ႉ တၢၼ်ႇႁဝ်းတေသိုပ်ႇလႄႈ မီးလွင်ႈတၢင်းၶတ်းၸႂ်ၵႂႃႇတၢင်းၼႃႈၼၼ်ႉ တီႈၵေႇသုတ်းမၼ်းၼႆႉ သင်ႇဝေႇၵတြႃး ဢၼ်ဝႃႈၼႆႉ မၼ်းလူဝ်ႇမီးဝႃႈ ၼမ်ၵေႃႈၵေႇ မၼ်းၵေႃႈပျႃးၼႄမႃး ၵူႈဝၼ်းဝၼ်းၼႃႇ။ ႁဝ်းလႆႈထူပ်းၺႃးၵၼ်မႃး ၵူႈၵေႃႉၵေႃႉလူး။ ထူပ်းၺႃးၵၼ်မႃး ၵူႈၵေႃႉၸိူင်ႉႁိုဝ် လႆႈႁၼ်မႃး ၵူႈဝၼ်းဝၼ်းၸိူင်ႉႁိုဝ်ၼႆ မိူၼ်ၼင်ႇ ယေႃးၵႃႇၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ဢဝ်တင်ႈတႄႇပီ 2018 19 မႃး တေႃႇထိုင်ၽွင်းယၢမ်းလဵဝ်ၼႆႉ မၼ်းၵေႃႈယင်းတိုၵ်ႉမီးယူႇ။ ဢၼ်ယူႇႁိမ်းႁွမ်းၸမ်ႁဝ်း ဢၼ်ယူႇၸမ်ႁဝ်း ဢၼ်ပဵၼ်လုၵ်ႈပဵၼ်လၢၼ်ႁဝ်း ဢၼ်ၼုမ်ႇလိူဝ်ႁဝ်းၵေႃႈ ၵွႆဢဝ်ဢႃႈ။ ဢမ်ႇမီးၽႂ်လွတ်ႈလႆႈလူး ၵႂႃႇၵၼ်ၼမ်ၼႃႇဢဝ်ဢႃႈ။ ပဵၼ်တႆးၵေႃႉၵၼ်ၼႃႇသင် ပီႈၼွင်ႉၵၼ်ၼႃႇသင် ပေႃႈမႄႈၵၼ်ၼႃႇသင် လုၵ်ႈႁႃႉလၢၼ်ႁႃႉ မၼ်းဝႆႉၵူၼ်းထဝ်ႈၵူၼ်းၼုမ်ႇၼႃႇ ဢဝ်ၵႂႃႇမူတ်းယဝ်ႉၼႃႇ။ ၼၼ်ႉမၼ်းပဵၼ်သင်ႇဝေႇၵတြႃးလူင်ဢၼ်ၼၼ်ႉ။ ႁဝ်းၵေႃႈယုမ်ႇယမ်ဝႃႈ ႁဝ်းၵေႃႈၺႃးၵၼ်ၵူႈၵေႃႉ ၵူၺ်းၵႃႈ မၼ်းတၢႆလႄႈၵႃႈ မၼ်းယင်းၵၢမ်ႇလီလႄႈ ႁဝ်းပႆႇထုၵ်ႇတၢႆတိူဝ်ႉ။ ပေႃးဢမ်ႇၸႂ်ႈၼႆ ႁဝ်းၵႂၢႆၵၼ်မူတ်းၵေႃႈ ဢမ်ႇၸၢင်ႈလႆႈမႃးႁဵတ်းဢႃႈ ၵၢၼ်တြႃးၼႆႉ။ မၼ်းၵေႃႈဝႆႉပၼ်ႁဝ်းၼင်ႇၵဝ်ႇ ၼင်ႇႁိုဝ်လႄႈ ႁဝ်းတေၵိူတ်ႇသင်ႇဝေႇၵတြႃးၼၼ်ႉ ၶိုဝ်းႁဝ်းပေႃးမီးႁႅင်းသင်ႇဝေႇၵတြႃး ပေႃးဢမ်ႇပဵၼ်ၼၼ်ၼႆၼႆႉ ၵူၼ်းႁဝ်းပေႃးဢမ်ႇယၢမ်ႈႁဵတ်းသင်ဝႆႉလႃးလႃးၼႆႉ ထိုင်တီႈတၢႆမိူဝ်းယဝ်ႉၼႆႉ မၼ်းတေလူင်းၵႂႃႇမိူင်းၼႃးလၢႆးဝႃႈ။ ၵမ်းၼႆႉ ၶုၼ်မႃႇရၼ ၶုၼ်တၢႆၼၼ်ႉ ၸင်ႇတေႁွင်ႉမႃးထၢမ်ဝႃႈ ၵွပ်ႈပိူဝ်ႈမႃးၸႅတ်ႈတူၺ်းၸရၢင်းမၼ်းၼႆႉ ဢၼ်လႂ်ၵေႃႈ မၼ်းလႆႈႁဵတ်းဝႆႉဝႃႈ ၵမ်ႈၼမ်ၼႆႉ ၵူၼ်းၼႆႉ တၢင်းလီၵေႃႈ ဢမ်ႇယၢမ်ႈႁဵတ်းဝႆႉဝႃႈ၊ တႃႇၼ ဢမ်ႇယၢမ်ႈႁဵတ်း၊ သီႇလ ဢမ်ႇယၢမ်ႈႁဵတ်း၊ ၽႃႇဝၼႃႇၵေႃႈ ဢမ်ႇယၢမ်ႈႁဵတ်း ၸိူဝ်းၼႆႉ လွင်ႈတၢင်းၵၢၼ်လီၵုသူဝ်ႇၼႆႉ ဢမ်ႇယၢမ်ႈႁဵတ်းဝႃႈ။ ၵုမ်ႇၵႃႈႁဵတ်းလွင်ႈတၢင်းဢၵုသူဝ်ႇ တုၸရိူၵ်ႈ ႁဵတ်းၵႂႃႇၵႃႈဝႃႈၵႃႈပဵၼ် လွင်ႈဢၼ်ဢမ်ႇလီၼၼ်ႉ သမ်ႉလၼ်ႇၵၼ်း၊ လွင်ႈလီၼႆႉ သမ်ႉဢမ်ႇလၼ်ႇၵၼ်းဝႃႈ သမ်ႉၶၢၼ်ႉဝႃႈ။ ပေႃးတေႁဵတ်းလွင်ႈလီ သမ်ႉၵူဝ်ဝႃႈ၊ ပေႃးတေႁဵတ်းလွင်ႈလီ သမ်ႉၵၢၼ်ႉဝႃႈ၊ ပေႃးတေႁဵတ်းလွင်ႈလီ သမ်ႉၶၢၼ်ႉဝႃႈ၊ ပေႃးတေႁဵတ်းလွင်ႈလီ သမ်ႉလိုမ်းဝႃႈ၊ ပေႃးတေႁဵတ်းလွင်ႈလီ သမ်ႉဝႃႈဢၢႆဝႃႈ။ ၸိူင်ႉၼႆၵေႃႈမီးဝႃႈ ၵူၼ်းၼႂ်းလေႃးၵၼႆႉ။ မိူၼ်ႁဝ်းမႃးဢွၼ်ၵၼ်ၼင်ႈတြႃးၼၼ်ႉၼႃႇ မၢင်ၵေႃႉမၢင်ၽဝ်ႇ ပိူၼ်ႈမႃးၼင်ႈတြႃးၼႆႉ ၵူဝ်ဝႃႈ။ ဢလူဝ်း ၶဝ်ၼင်ႈတြႃး 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်းလီၵူဝ်ၼႃႇၼႆဝႃႈ။ ဢၼ်ၼႆႉ ႁဝ်းဢွၼ်ၵၼ်ႁဵတ်းတၢင်းလီ သမ်ႉၵူဝ်ဝႃႈ။ သွင်မႃးၼႆႉ မၢင်ၵေႃႉသမ်ႉၵၢၼ်ႉဝႃႈ။ ဢလူဝ်း ၶၢမ်ႇလႆႈယူႇ ပေႃးတေႁဵတ်းၵႂႃႇ ႁဝ်းသမ်ႉတေပၢႆႈ ႁဝ်းသမ်ႉတေၵၢၼ်ႉၼႆ တေဢၢႆပိူၼ်ႈၼေႃႈ ၼႆ သမ်ႉၵၢၼ်ႉဝႃႈ ၼႆၵေႃႈမီးဝႃႈ။ ၵေႃႈၼႆႁႃႉ မၢင်ၵေႃႉသမ်ႉၶၢၼ်ႉဝႃႈ ဢူဝ်း တေၼင်ႈၼႆႉ ဢမ်ႇပဵၼ်လႆႈ ယူႇႁိူၼ်းႁဝ်းၵေႃႈ ပေႃးပျေႃႇယဝ်ႉဝႃႈ။ ပိူၼ်ႈၵႂႃႇၼွၼ်းဝတ်ႉၼွၼ်းဝႃးၼႆႉ ပိူၼ်ႈၶႂ်ႈၼွၼ်းၸိုင် ပိူၼ်ႈၵႂႃႇၼွၼ်းဝတ်ႉ ၵိုင်ႇတၢၼ်ႇဝႃႈၼွၼ်းဝတ်ႉတႄႉ ပိူၼ်ႈဢွၼ်ၵၼ်ၵႂႃႇၼွၼ်းဝတ်ႉၼၼ်ႉ ပေႃးထိုင်ဝၼ်းၶဝ်ႈဝႃႇမႃးၼႆႉ ၸူၼ်းၵၼ်မိူဝ်းၼွၼ်းဝတ်ႉလႄႈၼႆႉ ၼွၼ်းဝတ်ႉတႄႉ မၼ်းၼင်ႈ မၼ်းၵိုင်ႉၵၢင်ႉ လူဝ်ႇဝႆႈဝႆးဝႆး လူဝ်ႇတူၵ်းမၢၵ်ႇဝႆးဝႆး မၢင်ပွၵ်ႈတူၵ်းၼႆႉ ယင်းပႆႇသုတ်းႁွပ်ႈ ၶၢမ်ႈၵႂႃႇၶႂၢမ်းမႃး ၵမ်းပေႃးယဝ်ႉၼႃႇ ၵမ်းပေႃးယဝ်ႉၵေႃႈ လူဝ်ႇယဵတ်ႇၼွၼ်းထဝ်ႈၼၼ်ႉ ၵိုင်ႇတၢၼ်ႇဝႃႈ မိူဝ်းၼွၼ်းဝတ်ႉတႄႉ ပိူၼ်ႈႁေႃးတြႃးထွမ်ႇ ဝုၼ်ၸဝ်ႈၶဝ်မႃး ႁေႃးတြႃး မႃးသုတ်ႇၼမ်ႉသုတ်ႇထမ်းၵေႃႈ လူဝ်ႇၼွၼ်းၵၼ်ၼႃႇ ပိူၼ်ႈႁွင်ႉၼွၼ်းဝတ်ႉၵေႃႈ ဢမ်ႇၽိတ်းၼင်ႇၵဝ်ႇ သမ်ႉၶၢၼ်ႉဝႃႈ ပေႃးတေႁဵတ်းတၢင်းလီၼႆႉ ပေႃးတေႁဵတ်းတၢင်းလီၼႆႉ သမ်ႉၵႆႉလိုမ်းၼႃႇဝႃႈ ဢၼ်ၼႃႇ ဢၼ်တေႁဵတ်းဢႃႈ တူၵ်းလူင်းၵၼ် ဢုပ်ႇၵၼ်ယဝ်ႉဝႃႈ မိူဝ်ႈႁဝ်းမိူဝ်းႁဵတ်းၵၢၼ်တၢင်းလီ သမ်ႉလိုမ်းပႅတ်ႈ ၸိူင်ႉၼႆၵေႃႈမီးဝႃႈ။ ၵေႃႈၼႆ ပေႃးတေမႃးႁဵတ်းၵၢၼ်တၢင်းလီၼႆ သမ်ႉဢၢႆဝႃႈ တေဢၢႆပိူၼ်ႈၼႆဝႃႈ ၸိူင်ႉၼႆၵေႃႈမီးဝႃႈ။ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉ ယႃႇပေၵူဝ် ဢၼ်ႁဝ်းမႃးႁဵတ်းၵၢၼ်ၼင်ႈၽႃႇဝၼႃႇၼႆႉ မၼ်းပဵၼ်သင် ပေႃးပိူၼ်ႈတၢႆၵေႃႈ ႁဝ်းတၢႆဢႃႈ ပိူၼ်ႈၵေႃႈဢမ်ႇတၢႆ ႁဝ်းၵေႃႈဢမ်ႇတၢႆ ပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ ယႃႇပေၵၢၼ်ႉမၼ်း ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်း ပႆႇထိုင်ၶၢဝ်းယၢမ်းပေႃးတိူၼ်းၼၼ်ႉၵေႃႈ ယႃႇပေၵၢၼ်ႉ ယဝ်ႉၵေႃႈ ယႃႇပေၶၢၼ်ႉ ဝူၼ်ႉတိၵ်းတိၵ်း ၼမ်ၵိုဝ်းလီၵၼ်ၼၼ်ႉ ယဝ်ႉၵေႃႈ ယႃႇပေလိုမ်း ၼႃႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ ယဝ်ႉၵေႃႈ ယႃႇပေဢၢႆ မၼ်းဢမ်ႇၸႂ်ႈမဵဝ်းဢၢႆ ဢၢႆၼႆႉ ဢဝ်ဝႆႉတီႈမေႃႈၶဝ်ႈမေႃႈၽၵ်းၵေႃႈယဝ်ႉဢႃႈ။ ႁဵတ်းၵၢၼ်တြႃးၼႆႉ ႁဵတ်းလွင်ႈတၢင်းလီ ႁဵတ်းၵၢၼ်လွင်ႈတြႃးၼႆႉ မၼ်းဢမ်ႇလူဝ်ႇၵူဝ် ဢမ်ႇလူဝ်ႇၵၢၼ်ႉ ဢမ်ႇလူဝ်ႇၶၢၼ်ႉ ဢမ်ႇလူဝ်ႇလိုမ်း ဢမ်ႇလူဝ်ႇဢၢႆဝႃႈ။ ပေႃးႁဵတ်းလွင်ႈတၢင်းမိူၵ်ႈၼႆႉ လူဝ်ႇမေႃၵူဝ်ဝႃႈ။ ဢူဝ်း ပေႃးၵဝ်ႁဵတ်းလွင်ႈတၢင်းမိူၵ်ႈ ၵဝ်ၵႂႃႇၶႃႈၵႂႃႇႁႅမ်ပိူၼ်ႈ ၵဝ်ၵႂႃႇလၵ်ႉၵႂႃႇလိူတ်ႈပိူၼ်ႈ ၵဝ်ၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ ၵဝ်ၵႂႃႇဝႃႈၵႂၢမ်းပႅတ်ႉၵႂၢမ်းလႅၼ် ၵဝ်ၵႂႃႇၵိၼ်လဝ်ႈမဝ်းယႃႈၼႆၼႆႉ ပေႃးသတိဢမ်ႇမီးမႃးၼႆ လူင်တူဝ်လိုမ်းၶိင်းယဝ်ႉလႄႈ လီၵူဝ် ပိူၼ်ႈၸၢင်ႈပေႃႉ ၸၢင်ႈမုပ်ႉ ၸၢင်ႈတီ ပိူၼ်ႈၸၢင်ႈၶႃႈ ၸၢင်ႈႁႅမ် ၸၢင်ႈတူၵ်းၶွၵ်ႇ တူၵ်းထွင်ႇ တူၵ်းၶွၵ်ႈ လီၵူဝ်ၼႃႇ လီႁဵတ်း။ ပေႃးလီႁဵတ်းလွင်ႈတၢင်းမိူၵ်ႈၼႆ လူဝ်ႇမေႃၵူဝ်ဝႃႈ လူဝ်ႇမေႃၵၢၼ်ႉဝႃႈ ယႃႇပေလၢၼ်ႇၵၢၼ်ႉဝႃႈ ပေႃးလီႁဵတ်းလွင်ႈတၢင်းဢမ်ႇလီၼႆ လူဝ်ႇၵၢၼ်ႉၼႃႇ ၵၢၼ်ႉၵေႃႈ မၼ်းပဵၼ်သင်ဝႃႈ ပေႃးပိူၼ်ႈဢီႇၸူၼ်းၵႂႃႇႁဵတ်းလွင်ႈတၢင်းမိူၵ်ႈၼႆ ၵဝ်ယွမ်းၵၢၼ်ႉသူ သူမိူဝ်းတေႃႈ ၵဝ် ၶိုဝ်းသူပေႉ ၵဝ်တေဢမ်ႇပဵၼ်လႆႈ။ လူဝ်ႇမေႃၵၢၼ်ႉဝႃႈၼၼ် လူဝ်ႇမေႃၶၢၼ်ႉဝႃႈ ပေႃးလီႁဵတ်းလွင်ႈတၢင်းလီၼႆ ယႃႇပေၵႆႉဝႃႈ ပေႃးလီႁဵတ်းလွင်ႈတၢင်းမိူၵ်ႈၼၼ်ႉ ပေႃးပိူၼ်ႈဢွၼ်ၵႂႃႇႁဵတ်းလွင်ႈတၢင်းမိူၵ်ႈၼႆ ၵဝ်ၶၢၼ်ႉမိူဝ်း ၸိူင်ႉၼႆၵေႃႈ လူဝ်ႇမေႃဝႃႈဝႃႈ လူဝ်ႇမေႃလိုမ်းဝႃႈ လွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ ယႃႇပေဢဝ်သႂ်ႇဝႆႉၼႂ်းႁူဝ်ၸႂ်ဝႃႈ ယႃႇပေဢဝ်သႂ်ႇဝႆႉၼႂ်းဢူၵ်းဢေႃႁဝ်းဝႃႈ လွင်ႈတၢင်းဢမ်ႇလီၼႆႉ လိုမ်းမၼ်းၼႄဝႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ လူဝ်ႇမေႃဢၢႆဝႃႈ။ ဢေႃႈ မဵဝ်းဝႃႈ ၵူၼ်းႁဵတ်းၵၢၼ်လွင်ႈမိူၵ်ႈ ၵၢၼ်ဢမ်ႇလီၼႆႉ ၽႂ်ၵေႃႈသႄႉ ၽႂ်ၵေႃႈသွမ်း ၽႂ်ၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းႁဵတ်းၵေႃႈပိူၼ်ႈဢမ်ႇၸိူၵ်ႈ ပိူၼ်ႈႁဵတ်းပၼ်ႁဝ်းၵေႃႈႁဝ်းဢမ်ႇၸိူၵ်ႈ လူဝ်ႇမေႃဢၢႆဝႃႈ။ ၸိူင်ႉၼႆၸင်ႇတေၵိုင်ႇတၢၼ်ႇ။ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းတူၵ်းၵႂႃႇမိူင်းၼႃးလၢႆးၼႆႉ ၽီမရၼမႃးထၢမ်ဝႃႈ မိူဝ်ႈဢမ်ႇႁၼ်ၼႃႇဝႃႈ လုၵ်ႈဢွၼ်ႇၼႆဝႃႈ ဢၼ်ယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ်ၼႆႉ ၸွင်ႇမိူဝ်းႁၼ်ၼႆဝႃႈ မိူဝ်းႁဵတ်းလႆႈယူႇႁႃႉ ၵၢၼ်တၢင်းလီၼႆႉ ယၢမ်ႈႁဵတ်းမႃးယူႇႁႃႉၼႆ ၶႃႈဢမ်ႇယၢမ်ႈႁဵတ်းၶႃႈၼႆ။ လီယဝ်ႉ ဢမ်ႇယၢမ်ႈႁဵတ်း ၵဝ်တေထၢမ်မိူဝ်းတူၺ်းၵွၼ်ႇၼႆဝႃႈ။ မၼ်းၵေႃႈဢမ်ႇၵိုင်ႉၵၢင်ႉလႄႈ ဢဝ်ၵႂႃႇတူၵ်း မေႃႈၼႃးလၢႆးတိူဝ်ႉဝႃႈ မၼ်းၵေႃႈပၼ်ဢူဝ်းၵၢတ်ႇၼၼ်ႉၼႃႇႁဝ်းဝႃႈ ပၼ်သုၼ်ႇလႆႈသုၼ်ႇပဵၼ်ၼင်ႇၵဝ်ႇဝႃႈ မၼ်းဢမ်ႇၸႂ်ႈဝႃႈၵိုင်ႉၵၢင်ႉလႄႈ ဢဝ်မိူဝ်းတူၵ်းၵမ်းလဵဝ်ဝႃႈ ၽီမရၼၼၼ်ႉ ၶုၵ်းၸႂ်လႆႈတူၺ်းလီလီလူးၼႆဝႃႈ မိူဝ်ႈဢၼ်ၵဝ်ၵႂႃႇပျႃးၼႄ လွင်ႈတၢင်းၵိူတ်ႇယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ ၸွင်ႇမိူဝ်းႁၼ်ၼႆဝႃႈ ႁၼ်ယူႇဢေႃႈၼႆဝႃႈ။ မိူဝ်ႈႁၼ်ၼႆႉ မိူဝ်ႈဢမ်ႇၵိူတ်ႇသင်ႇဝေႇၵတြႃးႁႃႉၼႆဝႃႈ ၵဝ်ၵေႃႈပဵၼ်ၼႆၼႆ တၢင်းတုၵ်ႉၶၶၢၼ်ၸႂ်ၼႆႉ ယူႇၼႂ်းတွင်ႉၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆႉ မၼ်းတေတုၵ်ႉၶၵႃႈႁိုဝ်ၼေႃႈ။ ဢမ်ႇၶုၵ်းၸႂ်လႆႈႁႃႉ တၢင်းလီဢၼ်တႃႇတေႁဵတ်းၼႆႉ ၶႃႈဢမ်ႇၶုၵ်းၸႂ်လႆႈၼႆဝႃႈ။ ဢၼ်ၼႆႉမႃးၼႂ်းပုတ်ႉထဝႃႇၸႃႇ တီႈၽြႃးပဵၼ်ၸဝ်ႈႁေႃးဝႆႉ ဢမ်ႇၶုၵ်းၸႂ်လႆႈၼႆဝႃႈ တၢင်းလီၼႆႉ။ ၵမ်းၼႆႉသွင်မႃး မၼ်းၵေႃႈဢမ်ႇၵိုင်ႉၵၢင်ႉတႅပ်းတတ်းတိူဝ်ႉ။ ၵမ်းၼႆႉမိူဝ်ႈထဝ်ႈၼၼ်ႉလူး ဢမ်ႇႁၼ်ၼႃႈၵူၼ်းထဝ်ႈၼႆဝႃႈ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း လႄႈဢဝ်မႆႉတဝ်ႉ ၵိၼ် မၢင်ပွၵ်ႈ ၵိၼ်ၶဝ်ႈသႂ်ႇတၢင်းသူပ်း ၵႂႃႇၺႃးႁူးလင်ၺႃးတႃ ၸိူင်ႉၼႆၵေႃႈမီးၼႃႇ။ ၵိၼ်ၶဝ်ႈၵေႃႈ ၵဵဝ်ႉၵေႃႈဢမ်ႇလႆႈလီလီ ၵိၼ်ၵေႃႈယၢပ်ႇ လုၵ်ႉၵေႃႈယၢပ်ႇ ၸိူင်ႉၼႆ မၼ်းမီးလွင်ႈတၢင်းၶၢၼ်ၸႂ်။ မၢင်ပွၵ်ႈ တီႈၵႂႃႇၽၢႆႇဝဝ် ၽၢႆႇၼၵ်းၼႆၵေႃႈ ဢမ်ႇတၼ်းထိုင်ဢႃႈ ၵေႃႈၽႄၸွမ်းတႃၸွမ်းတၢင်းဢႃႈ။ လွင်ႈတၢင်းထဝ်ႈ ဢၼ်ၼိၸ်ႉၸၵ်ႉၼႆႉ ၸွင်ႇမိူဝ်းႁၼ်ၼႆဝႃႈ ႁၼ်ယူႇဢေႃႈၼႆဝႃႈ။ ဢၼ်မိူဝ်းႁၼ်ၼႆႉ မိူဝ်းဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵဝ်ၵေႃႈတေပဵၼ်ၸိူင်ႉၼႆ ဝၼ်းၼိုင်ႈၸဝ်ႉၸဝ်ႉ ၵဝ်ၵေႃႈတေထဝ်ႈၼင်ႇၵဝ်ႇ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵၢၼ်တၢင်းလီၼႆႉ ၼႆဝႃႈ ဢမ်ႇၶုၵ်းၸႂ်လႆႈၼႆဝႃႈ။ ၵူၼ်းပဵၼ်ၼေႃႈ ၸွင်ႇမိူဝ်းႁၼ်ၼႆဝႃႈ ၵူၼ်းဢၼ်မီးယေႃးၵႃႇတၢင်းၸဵပ်းတၢင်းမႆႈၼၼ်ႉ ႁၼ်ဝႃႈႁၼ်ဢႃႈ ၼမ်ဝႃႈၼမ်ၶႃႈၼႆဝႃႈ။ ၵူၼ်းၸဵပ်းၵူၼ်းမႆႈၼၼ်ႉ မိူၼ်ၼင်ႇမိူဝ်ႈလဵဝ်ၼၼ်ႉၼႃႇ တူၺ်းဢဝ် ပေႃးၵႂႃႇၼႂ်းသေယုင်ႇသေၶၢၼ်းၼႆႉ ပေႃးတဵမ်ၵႂႃႇမူတ်းဢႃႈ။ ၵူၼ်းယေႃးၵႃႇတၢင်းၸဵပ်းၼႆႉ မီးလၢႆသၢမ်လၢႆသႅၼ်ပိူင်လူး။ ၸွင်ႇႁၼ်ၵူၼ်းၸဵပ်းၵူၼ်းမႆႈၵူၼ်းၶႆႈၼႆႉ ႁၼ်ဢေႃႈ ၵဝ်ၵေႃႈတေလႆႈပဵၼ်ၼႆ မိူဝ်ႈဢမ်ႇၶုၵ်းၸႂ်လႆႈႁႃႉၼႆဝႃႈ ဢမ်ႇၶုၵ်းၸႂ်လႆႈၶႃႈၼႆဝႃႈ။ ၵမ်းၼႆႉ ႁမ်ႉယဝ်ႉ ထၢမ်ၵႂႃႇထႅင်ႈဝႃႈ ၵူၼ်းတၢႆလူး ၸွင်ႇႁၼ်ၼႆဝႃႈ။ ၵူၼ်းတၢႆၼႆႉ ၸွင်ႇႁၼ်ယူႇႁႃႉၼႆဝႃႈ။ ႁၼ်ဢေႃႈၼႆ။ မၼ်းသိူဝ်းၸႂ်ဢႃႈ ၶၢၼ်ၸႂ်ဢႃႈ ၵေႃႈလႆႈဝႃႈၶၢၼ်ၸႂ်ၼႆဝႃႈ။ ၵူၼ်းတီႈတၢႆၼႆႉ ၼမ်ႉႁူၼမ်ႉတႃ ပေႃးတူၵ်းၶီႈ ပေႃးလၼ်ယဵဝ်ႈ ပေႃးလၼ်ၶၢင်း ပေႃးတူဝ်ဝၢၼ်ႈတူဝ်မိူင်းဢႃႈ မၼ်းၵေႃႈ ၵႃႈၸူဝ်ႈမၼ်းတေတၢႆၼႆႉ သဵင်ႁွင်ႉသဵင်သၼ်ႇမၼ်းၼႆႉ မၼ်းတုၵ်ႉၶၶၢၼ်ၸႂ်ၼႃႇလူး။ ဢမ်ႇႁၼ်ၼႃႈ တၢင်းတုၵ်ႉၶဝႃႈၼႆႉ ႁၼ်ယူႇဝႃႈ။ ၵူၺ်းၵႃႈ ႁၼ်ယူႇၼႆႉ မိူဝ်ႈဢမ်ႇၶုၵ်းၸႂ်လႆႈႁႃႉ ၵၢၼ်တၢင်းလီဝႃႈၼၼ်ႉ ၶႃႈဢမ်ႇၶုၵ်းၸႂ်လႆႈၼႆဝႃႈ။ ၵမ်းၼႆႉ ၵူၼ်းဢၼ်ပိူၼ်ႈႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီ ဢႅဝ်ႇႁႃလၵ်ႉႁႃၸူၼ်ပိူၼ်ႈ ဢႅဝ်ႇႁႃၶႃႈႁႂ်ႈႁႅမ်ပိူၼ်ႈ ဢႅဝ်ႇႁႃၽိတ်းလုၵ်ႈၽိတ်းမေးပိူၼ်ႈ ဢႅဝ်ႇႁႃပႅတ်ႉႁႃလႅၼ် ဢႅဝ်ႇႁႃၵိၼ်လဝ်ႈမဝ်းယႃႈ ၸိူဝ်းၼၼ်ႉၼႃႇ။ ပေႃးၶဝ်ႁဵတ်းလွင်ႈတၢင်းမိူၵ်ႈၼႆႉ ၶုၼ်မိူင်း ပေႃးလႆႈႁူႉလႆႈယိၼ်းမႃးၼႆႉ ပိူၼ်ႈဢဝ်တူၵ်းၶုၵ်းတူၵ်းၶွၵ်ႈၵေႃႈမီး ပိူၼ်ႈဢဝ်ၶႃႈဢဝ်ႁႅမ်တၢႆၵေႃႈမီး ပိူၼ်ႈပၼ်တူတ်ႈပၼ်တၢမ်ႇၵေႃႈမီး ၸွင်ႇႁၼ်ၼႆဝႃႈ ႁၼ်ဢေႃႈၼႆဝႃႈ။ မိူဝ်ႈႁၼ်ၼႆႉ မိူဝ်ႈဢမ်ႇၶုၵ်းၸႂ်လႆႈဢႃႈၼႆဝႃႈ။ ၵဝ်တေဢမ်ႇႁဵတ်းယဝ်ႉ ၵဝ်တေႁဵတ်းလွင်ႈတၢင်းလီၼႆႉ။ ပေႃးႁဵတ်းၵုသူဝ်ႇ ပေႃးႁဵတ်းဢၵုသူဝ်ႇ ၵေႃႈတေလႆႈႁပ်ႉဢၵုသူဝ်ႇၼႆႉ ႁဝ်းႁဵတ်းၵၢမ်ႇႁၢႆႉ။ ၸွင်ႇႁၼ်ၼႆဝႃႈ ႁၼ်ဢေႃႈ။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ဢမ်ႇႁဵတ်းၼႆဝႃႈ။ ၵေႃႈၼႆ လွင်ႈတၢင်းလီၼၼ်ႉ ၼူၵူၼ်းႁဝ်း ပေႃးမီးသိၼ်မီးထမ်း ယူႇၼႂ်းသိၼ် ယူႇၼႂ်းတြႃးၼႆႉ မေႃၶႃႈ မေႃႁႅမ်ပိူၼ်ႈ ဢီးလူၼိူဝ်ဝေႇၼေယျသတ်ႉတဝႃႇ ဢီးလူ ႁၵ်ႉသၢႆၸႂ်ပိူၼ်ႈ ၶိူဝ်းပိူၼ်ႈၵေႃႈ မိူၼ်ၶိူဝ်းႁဝ်း သတ်ႉတဝႃႇ တင်းမူတ်းတင်းသဵင်ႈၼႆႉ မိူၼ်ၼင်ႇပဵၼ်လုၵ်ႈပဵၼ်လၢၼ်ႁဝ်း မူတ်းမူတ်းသဵင်ႈသဵင်ႈဢႃႈ ႁဝ်းဢမ်ႇၵႂႃႇၶႃႈၵႂႃႇႁႅမ်သင် လႄႈသင် ထိုင်ဝႃႈ ၶူဝ်းၶွင်ငိုၼ်းၶမ်းပိူၼ်ႈတူၵ်းၼႆၵေႃႈ ႁဝ်းဢမ်ႇမီးၸႂ်ၶႂ်ႈၵဵပ်းဢဝ် ဢမ်ႇမီးၸႂ်ၶႂ်ႈလၵ်ႉ သမ်ႉမီးၸႂ်ၼင်ႇႁိုဝ်လႄႈ တီႈၸဝ်ႈပိူၼ်ႈတေလႆႈၶိုၼ်းၼၼ်ႉ ႁဝ်းသမ်ႉၵႂႃႇ ပွၵ်ႈပွင်ႇၶၢဝ်ႇပၼ်ပိူၼ်ႈလႄႈသင် ႁဝ်းဢမ်ႇမီးၸႂ်ၶႂ်ႈၵႂႃႇယႃႉလုၵ်ႈယႃႉမေးပိူၼ်ႈ ၵႃႇမေႇသုမိတ်ႉသႃႇၼႆႉ မၼ်းဢမ်ႇၸႂ်ႈဝႃႈ ယႃႉၽူဝ်ယႃႉမေးၵူၺ်း ၵႃႇမေႇသုမိတ်ႉသႃႇၸႃႇရႃႇၼၼ်ႉ ဢၼ်မီးၽူဝ်မီးမေး ပေႃႈမႄႈပိူၼ်ႈဢၼုၺၢတ်ႈၼႆႉၵေႃႈ ပဵၼ်ၵႃႇမေႇၼင်ႇၵဝ်ႇဢႃႈ။ မေးဢမ်ႇဢၼုၺၢတ်ႈလႄႈၵႂႃႇလဵၼ်ႈၼႆႉၵေႃႈ ပဵၼ်ၵႃႇမေႇၼင်ႇၵဝ်ႇဢႃႈ။ ၵႃႇမေႇသုမိတ်ႉသႃႇၸႃႇရႃႇ ဢၼ်ပိူၼ်ႈမီးၸဝ်ႈမီးၶွင် မီးပီႈဢၢႆႈ လဵင်ႉလူလုမ်းလႃး မီးပူႇမီးၼၢႆး လဵင်ႉလူလုမ်းလႃး မီးပေႃႈမီးမႄႈ လဵင်ႉလူလုမ်းလႃး ႁဝ်းသမ်ႉၸၢင်ႈၵႂႃႇ ယႃႉၼႃႈႁေႃတေႃႇႁိူၼ်းပိူၼ်ႈၼႆႉၵေႃႈ ၸၢင်ႈၽိတ်းယူႇဝႃႈ သိၼ်ၵႃႇမေႇၼႆႉ ဢမ်ႇႁဵတ်းဝႃႈ ဢမ်ႇၽိတ်းဝႃႈ။ ၵေႃႈၼႆ မုသႃႇဝႃႇတႃႇ ဢၼ်တီႈမေႃဝႃႈ ၵမ်းပႅတ်ႉၵမ်းလႅၼ်ၼႆႉ မီးၼႆ ၸွင်ႇႁၼ်ၼႃႇ။ မၼ်းမေႃၵိၼ်လဝ်ႈၵိၼ်ပႅင်ႈႁေပွၵ်ႈ မီးသိၼ်မီးထမ်းမူတ်းသေႇသေႇၼႆႉ ၸွင်ႇမၼ်းၵတ်းယဵၼ် ၸွင်ႇႁၼ် ပေႃးႁဵတ်းလီၵေႃႈလႆႈလီ ႁၼ်ယူႇၼႆဝႃႈ။ ႁဵတ်းၵၢမ်ႇလီလႆႈလီ မၼ်းမီးယူႇၼႃႇ။ တႃႇပၢၼ်ၽွင်းႁဝ်းယၢမ်းလဵဝ်ၵေႃႈ မိူဝ်ႈဢမ်ႇၶုၵ်းၸႂ်လႆႈႁဵတ်းဢႃႈ ႁဵတ်းတၢင်းလီၼႆႉ မၼ်းမႅၼ်ႈပေႃးတၢၼ်ႇၼၼ်ႉၼႆႉ ဢမ်ႇၶုၵ်းၸႂ်လႆႈ ပေႃးပဵၼ်ၼၼ်တႄႉ ဢမ်ႇၸၢင်ႈႁဵတ်းႁိုဝ်ၼႃႇ ၼႆဝႃႈ။ ၶုၼ်မႃႇရၼ ဢမ်ႇၸၢင်ႈႁဵတ်းႁိုဝ်။ ပေႃႈမႂ်းၵေႃႈ ဢမ်ႇႁဵတ်းပၼ်မႂ်း၊ မႄႈမႂ်းၵေႃႈ ဢမ်ႇႁဵတ်းပၼ်မႂ်း၊ ပီႈၼွင်ႉမႂ်းၵေႃႈ ဢမ်ႇႁဵတ်းပၼ်မႂ်း၊ လုၵ်ႈလၢၼ်မႂ်းၵေႃႈ ဢမ်ႇႁဵတ်းပၼ်မႂ်း၊ ၶုၼ်ဝၢၼ်ႈၶုၼ်မိူင်း ပူႇၵႄႇပူႇၵၢင်ႉၵေႃႈ ဢမ်ႇမီးၽႂ်ႁဵတ်းပၼ်မႂ်းႁေၵေႃႈ မႂ်းႁဵတ်းတူဝ်မႂ်းႁင်းၵူၺ်းၵူၺ်းၼႆဝႃႈ။ ဢၼ်မႂ်းႁဵတ်းဝႆႉ မႂ်းတေလႆႈၶၢမ်ႇဝႃႈ၊ မႂ်းတေၵႂႃႇၼႄးပေႃႈၼႄးမႄႈဢမ်ႇလႆႈဝႃႈ၊ ၼႄးပီႈၼႄးၼွင်ႉဢမ်ႇလႆႈဝႃႈ၊ ၼႄးလုၵ်ႈၼႄးလၢၼ်ဢမ်ႇလႆႈဝႃႈ၊ ၵႂႃႇၼႄးၸိူဝ်ႉၼႄးၶိူဝ်းဢမ်ႇလႆႈဝႃႈ။ မၼ်းမီးတီႈတူဝ်ႁဝ်းဝႃႈၼႆ ႁဝ်းယႃႇပေၵႂႃႇၼႄး မၢင်ၽဝ်ႇမၢင်ၵေႃႉ မၼ်းတေၼႄးလူး။ ပေႃးဢမ်ႇမေႃဝႆႉဝၢင်းၸႂ်ၼႆ ပေႃးႁဝ်းပဵၼ်ႁဝ်းၶႆႈမႃး ႁဝ်းသမ်ႉမီးလုၵ်ႈမီးလၢၼ်ၼမ်ၼႃႇ၊ ႁဝ်းႁၼ်မႃးတႂ်ႈထၢၼ်ၼမ်ၼမ်လူး။ ႁဝ်းမီးၼႃးၼမ် မီးဢုတ်ႉၸႃႇၶူဝ်းၶွင်ၼမ် ဢဝ်ၸႅၵ်ႇပၼ်ၶဝ် သမ်ႉၸႅၵ်ႇၽဵင်ႇလူး လုၵ်ႈလၢၼ်ၼႆႉ။ ဢၼ်ႁဝ်းႁၵ်ႉသမ်ႉပၼ်ၼမ်ၼမ်၊ ဢၼ်ႁဝ်းဢမ်ႇပေႃးႁၵ်ႉသမ်ႉပၼ်ၵေႇၵေႇ။ ထိုင်မိူဝ်ႈႁဝ်းပဵၼ်ယေႃးၵႃႇတၢင်းၸဵပ်းမႃးၼႆၼႆႉ ပေႃးပဵၼ်ဝၼ်းသွင်ဝၼ်းတႄႉ ၶဝ်ၵေႃႈတေမႃးတူၺ်းယူႇ။ ပေႃးဢၢၼ်ႇႁူဝ်လိူၼ်ႁူဝ်ပီမႃးတႄႉ ဢမ်ႇသၢင်ႇထုၵ်ႇဢဝ်ဢႃႈ၊ မၼ်းတေၼိင်ႈၵၼ်ၼႃႇ ၵမ်းၼႆႉ။ ဢလူဝ်း ပေႃႈမႄႈႁဝ်းယင်းဢမ်ႇပၼ်ႁဝ်းသင်ၵႃႈႁိုဝ်၊ ပီႈႁဝ်းလႆႈၼမ်လိူဝ်ပိူၼ်ႈဢႃႈ၊ ၼွင်ႉႁဝ်းလႆႈၼမ်လိူဝ်ပိူၼ်ႈဢႃႈ၊ သူလူဝ်ႇတူၺ်းၼမ်လိူဝ်ပိူၼ်ႈဢႃႈ။ ႁဵတ်းၵႂႃႇႁဵတ်းမႃး မၼ်းၶီႈၵႄႉၵၼ်ၼႃႇ ၵမ်းၼႆႉ။ ႁဵတ်းၵႂႃႇႁဵတ်းမႃး ပီႈၼွင်ႉၵၼ်ၵေႃႈ ဢမ်ႇၸၢင်ႈတူၺ်းၼႃႈၵၼ်ဢႃႈ၊ ၽိတ်းၵၼ်ဢႃႈ။ ၵေႃႉလႂ်ၵေႃႈၼိင်ႈ၊ ပေႃႈမႄႈလဵင်ႉလုၵ်ႈ လဵင်ႉလႆႈပဵၼ်သီႇႁႃႈၵေႃႉ လႆႈလဵင်ႉပဵၼ်လႆႈပဵၼ်သိပ်းသိပ်းၵေႃႉ။ ထိုင်တီႈမေႃပေႃႈမႄႈပဵၼ်မႃးၼႆႉ ၵေႃႉၼိုင်ႈယင်းဢမ်ႇလဵင်ႉလႆႈ။ ၵေႃႈၼႆ ႁဝ်းသမ်ႉတေၵႂႃႇၼႄးၽႂ်လႃႇ ၵမ်းၼႆႉ။ ဢလူဝ်း လုၵ်ႈၵဝ်ၵေႃႈဢမ်ႇတူၺ်းၵဝ်၊ လၢၼ်ၵဝ်ၵေႃႈဢမ်ႇတူၺ်းၵဝ်၊ ပီႈၵဝ်ၼွင်ႉၵဝ်ၵေႃႈဢမ်ႇတူၺ်းၵဝ်ၼႆ ႁဝ်းၵႂႃႇၼႄးပိူၼ်ႈၼႃႇၼၼ်ႉ။ တီႈတႄႉတႄႉ မၼ်းလူဝ်ႇလႆႈၼႄးဝႃႈ မိူဝ်ႈႁဝ်းယင်းတိုၵ်ႉယူႇလီပီးမၼ်း မိူဝ်ႈႁဝ်းယင်း လွင်ႈတၢင်းထဝ်ႈယင်းဢမ်ႇၼိၸၢၵ်ႈ၊ လွင်ႈတၢင်းၸဵပ်းယင်းဢမ်ႇၼိၸၢၵ်ႈ၊ လွင်ႈတၢင်းတၢႆယင်းဢမ်ႇၼိၸၢၵ်ႈ၊ လွင်ႈတၢင်းၵၢမ်ႇ ဢၵုသူဝ်ႇယင်းဢမ်ႇပၼ်ၽွၼ်း တူဝ်ၼၼ်ႉၼႆၼႆႉ ႁႂ်ႈႁဝ်းႁဵတ်းတိၵ်းတိၵ်းဝႃႈ ၵၢၼ်တၢင်းလီၼႆႉ ႁႂ်ႈမၼ်းတူဝ်းတွၼ်းတိၵ်းတိၵ်းဝႃႈ ယႃႇပေမၼ်းယွမ်းဝႃႈ။ ဢၼ်ႁဝ်းယၢမ်ႈမီးလွင်ႈတၢင်းၸႃႇၵတႃႇၼဝႆႉယဝ်ႉ ယႃႇပေပေႃးၵၼ်ၼၼ်ႉဝႃႈ။ မၼ်းပဵၼ်တီႈဝႆႉဝၢင်းၸႂ်လႆႈဝႃႈ လွင်ႈလူႇလွင်ႈတၢၼ်းၵူၺ်းၵေႃႈ။ ႁဝ်းမီးသိၼ်ၼႃႇယဝ်ႉၼႆၵေႃႈ ယႃႇပေမေႃဝႆႉဝၢင်းၸႂ်တိူဝ်ႉဝႃႈ။ သိၼ်ၼႆႉၵေႃႈ တေပဵၼ်တီႈၵိူဝ်းလီလႆႈတႄႉတႄႉဝႃႈ။ ႁဝ်းမီးသမထယဝ်ႉဝႃႈ ႁဝ်းလႆႈသမထဝႃႈ ဢမ်ႇႁဵတ်းၵေႃႈလႆႈဢႃႈ ၼၼ်ႉၵေႃႈ ဢမ်ႇပဵၼ်တီႈၵိူဝ်းလီတိူဝ်ႉဝႃႈ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇပႆႇႁဵတ်းဝိပသ်သၼႃႇ ႁဝ်းဢမ်ႇပႆႇပိၵ်ႉဢပႄႇသီႇၽုမ်ႇမီးလႆႈၼႆ ယႃႇပေဝႆႉဝၢင်းၸႂ်တိူဝ်ႉဝႃႈ။ ပေႃးမိူဝ်ႈလႂ်လႄႈ ႁဝ်းပိၵ်ႉဢပႄႇသီႇၽုမ်ႇမီးလႆႈလႄႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇလႅဝ်းၼႆႉ ဝႆႉဝၢင်းၸႂ်ဝႃႈ။ တီႈၵေႇသုတ်းမၼ်းၵေႃႈ တၢႆဢမ်ႇပူၼ်ႉထႅင်ႈၸဵတ်းပွၵ်ႈဢႃႈ။ ပဵၼ်ၶဝ်ႈၼိပ်ႉပၢၼ်ႇဢႃႈ။ ပေႃးႁဝ်းပိၵ်ႉဢပႄႇသီႇၽုမ်ႇမီးလႆႈ ပေႃးႁဝ်းဢမ်ႇပႆႇပိၵ်ႉဢပႄႇသီႇၽုမ်ႇမီးလႆႈၼႆ ၶႂ်ႈႁဵတ်းသင်မႃးၵေႃႈယဝ်ႉ ယႃႇပေဝႆႉဝၢင်းၸႂ်ဝႃႈ ယႃႇပေဝႆႉဝဝ်ဝႆႉဝၢင်းဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၵေႃႈ ႁဝ်းယၢမ်ႈႁူႉယၢမ်ႈယိၼ်းမႃးၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း လႆႈလူႇလႆႈတၢၼ်း မိူၼ်ၼင်ႇၼၢင်းမၼ်ႇလိၵႃႇ ထိုင်ၸမ်တေတၢႆမႃး ၵႂႃႇၶုၵ်းၸႂ်လႄႈ ဢၵုသူဝ်ႇဢိတ်းဢွၼ်ႇၵူၺ်းၼႆ ၵႂႃႇတူၵ်းၼရၢႆးယူႇ 7 ဝၼ်း။ မိူၼ်ၼင်ႇၸဝ်ႈရႁၢၼ်းဢၼ်မီးသိၼ် ထိုင်မိူဝ်ႈၽႃႈသင်ႇၵၢၼ်းၵဝ်ႇမႃးယဝ်ႉၼႆ ပဵၼ်ၼွင်ႉယိင်းပီႈၼၢင်းႁမ်ႉ ၵူႈပွၵ်ႈၼႆႉ ၽႃႈသင်ႇၵၢၼ်းမၼ်းႁႃယၢပ်ႇၼႃႇ။ မၼ်းႁႃလႆႈငၢႆႈငၢႆႈ မၼ်းမိူၼ်ၵႃႈပၢၼ်ၽွင်းယၢမ်းလဵဝ် မၼ်းၶႅမ်ႉၼႃႇ။ ပေႃးမႃးတူၺ်းၽႃႈသင်ႇၵၢၼ်းၼႆႉ ၸႂ်တိတ်းၽႃႈသင်ႇၵၢၼ်းဝႃႈ ယူႇယူႇၵိုင်ႉၵၢင်ႉၼႆ ယူႇဢမ်ႇလီတၢႆပႅတ်ႈဝႃႈ သမ်ႉၵႂႃႇပဵၼ်မိၼ်းယူႇၼႂ်းၽႃႈသင်ႇၵၢၼ်းဝႃႈၼႆ မီးသိၼ် ၸၢင်ႈသိၼ်မႃးၼႂ်းၶၢဝ်းတၢင်း ၸူဝ်ႈဢၼ်မၼ်းပဵၼ်သင်ႇၶႃႇရႁၢၼ်းမႃး သိၼ် 227 ၼႆႉ တိုၼ်းပၼ်မၼ်းႁူင်ႈၼႆႉ။ ထိုင်တီႈပိူၼ်ႈဢဝ်ၽႃႈသင်ႇၵၢၼ်းမႃးလူႇ ၸႂ်ၵႂႃႇတိတ်းၼၼ်ႉ ၵႂႃႇပဵၼ်မိၼ်းပႅတ်ႈယဝ်ႉၼႃႇ။ ၸိူင်ႉၼႆၵေႃႈမီးဝႃႈ ယႃႇပေပိုင်ႈ ယႃႇပေၵိူဝ်းလီလွင်ႈသိၼ်ဢၼ်လဵဝ်ၵူၺ်းဝႃႈ။ မိူၼ်ၼင်ႇလွင်ႈသမထ သမထၼၼ်ႉ မိူၼ်ၼင်ႇတေႇဝတၢတ်ႈၵေႃႈလႆႈသမထၼၼ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တူၵ်းၼႃႇရၢႆးၼင်ႇၵဝ်ႇဢႃႈၼၼ်ႉ တူၵ်းလိပ်းဢႃႈ။ မိူၼ်ၼင်ႇ ဢႃႇလယႃႇသေႇ ဢုတၵယႃႇသေႇ တိဝိလယႃႇသေႇၼၼ်ႉၼႆႉၵေႃႈ ဢမ်ႇဢွၼ်ၶဝ်ႈၵႂႃႇထိုင်ၼိပ်ႉပၢၼ်ႇ ၵႂႃႇယူႇတီႈ ၼေႇသၺ်ႇၺႃႇ ၼသၺ်ႇၺႃႇတတၼ ၽြႃးပဵၼ်ၸဝ်ႈ ဢမ်ႇၸၢင်ႈၶျွတ်ႈလႆႈ ဢမ်ႇပိုင်ႈၵိူဝ်းလီလႆႈဝႃႈ။ ပေႃးမိူဝ်ႈလႂ်လႄႈ ႁဝ်းလႆႈမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ဢၼ်ၼႆႉၸင်ႇလီဝႃႈ ႁဝ်းဢမ်ႇသုမ်းဝႃႈ။ ၵၢၼ်ဝိပသ်သၼႃႇၼၼ်ႉၼႆႉ မၼ်းပဵၼ်ၵၢၼ်ပရမတ်ႉ။ ဢၼ်လမ်ႇလွင်ႈမၼ်းၼႆႉ လူဝ်ႇႁတ်းၵူၺ်း။ ယႃႇပေၵူဝ်။ မၼ်းၶႂ်ႈၸဵပ်းယူႇၵေႃႈယဝ်ႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၸဵပ်းဢမ်ႇၸႂ်ႈၵဝ် ဢၼတ်ႉတ ၵၼ်ၼၼ်ႉၼႆႉ။ ဢလူဝ်း ၶၢၼ်ၸႂ်ၼႃႇ တုၵ်ႉၶၼႃႇ တုၵ်ႉၶၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ လိူဝ်ဢူၵ်းလိူဝ်ၸႂ်ၼႃႇ ဢၼ်လိူဝ်ဢူၵ်းလိူဝ်ၸႂ် မၼ်းပဵၼ်တုၵ်ႉၶၼႃႇ။ မၼ်းဢမ်ႇၸႂ်ႈၵဝ် ဢၼတ်ႉတ တိၵ်းတိၵ်းၵူၺ်း။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ထမ်းမီးႁႂ်ႈႁၼ်ဝႃႈ ထမ်းၸႂ်ႈႁႂ်ႈႁူႉဝႃႈ မီးသွင်တူဝ်ၵူၺ်း ဢမ်ႇမီးယၢင်ႇၼမ်။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ဢၼ်မၼ်းၸဵပ်းၵႅၼ်ႇယူႇၼႆႉ မၼ်းပဵၼ်တုၵ်ႉၶၼႃႇ ႁၼ်တုၵ်ႉၶ။ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်ၼႆႉပဵၼ်ထမ်း။ ထမ်းၸႂ်ႈႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ႁၼ်ဢၼ်ႁူႉ ႁူႉဢၼ်ႁၼ် ပဵၼ်ပရမတ်ႉဢႃႈ။ ႁဝ်းယႃႇပေၵႂႃႇႁၼ်ၸဵပ်းပိူၼ်ႈ လူဝ်ႇႁၼ်ၸဵပ်းႁဝ်းၼမ်ၼမ်ဢႃႈ။ ယႃႇပေၵူဝ်ၽိူဝ်ႉၵူဝ်ၽီပိူၼ်ႈ လူဝ်ႇၵူဝ်ၽိူဝ်ႉၵူဝ်ၽီၸဝ်ႈၵဝ်ႇ ပွၵ်ႈဢွၵ်ႇဢႃႈ။ ၽိူဝ်ႉၽီၸဝ်ႈၵဝ်ႇၼၼ်ႉ မၼ်းတိတ်းၸပ်းၵပ်းမႃးႁိုင်ယဝ်ႉၼႃႇ။ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ် ၵဝ်ၵူဝ်ၽဵတ်ႇၵဝ်ၼၼ်ႉၼႃႇ။ ပေႃးႁဝ်းၵူဝ်ၸဵပ်းၵေႃႈ ယႃႇပေၵူဝ် ဢဝ်ဢွၵ်ႇၸဵပ်းၼႃႇ။ ပေႃးမီးၵဝ်ၵေႃႈမီးၸဵပ်းဢႃႈ၊ ပေႃးမီးၸဵပ်းၵေႃႈမီးၵဝ်ဢႃႈ၊ ပေႃးမီးတုၵ်ႉၶၵေႃႈမီးၵဝ်ဢႃႈ၊ ပေႃးမီးၵဝ်ၵေႃႈမီးတုၵ်ႉၶဢႃႈ။ ပေႃးဢဝ်ၵဝ်ဢွၵ်ႇၵေႃႈဢမ်ႇမီးဢႃႈတုၵ်ႉၶ၊ ပေႃးဢဝ်ၵဝ်ဢွၵ်ႇၵေႃႈဢမ်ႇမီးဢႃႈၸဵပ်း၊ ပေႃးဢဝ်ငႃးဢွၵ်ႇၵေႃႈ မၼ်းဢမ်ႇမီးၼမ်ႉမၼ်းဢႃႈ၊ ပေႃးဢဝ်ၼမ်ႉမၼ်းဢွၵ်ႇၵေႃႈ မၼ်းဢမ်ႇမီးငႃး ပဵၼ်ၼၼ်ၼႃႇ။ ယႃႇပေၵူဝ် ႁဵတ်းၵႂႃႇတိၵ်းတိၵ်း။ မၼ်းမိူၼ်လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇသႄႈ၊ ယၢမ်းမၼ်းသုတ်းၵေႃႈလူင်းဢႃႈ။ တုၵ်ႉၶၵေႃႈမိူၼ်ၼၼ်ၼင်ႇၵဝ်ႇ တူၺ်းၵႂႃႇတိၵ်းတိၵ်း။ မၼ်းၽုတ်းပေႃႇမႃးတၢင်းလႂ်ၵေႃႈ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်း ၼႆႉဢႃႈ ပဵၼ်ဝိပသ်သၼႃႇ။ ဝိပသ်သၼႃႇတႄႉ မၼ်းလူဝ်ႇႁၼ်တုၵ်ႉၶ ႁၼ်ၸဵပ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၵျွင်းတီႈႁဵတ်းႁႂ်ႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်သမုတယသဵတ်ႈၸႃႇၼႆႉ ဢၵျွင်းမၼ်းပဵၼ်သင်လႃႇ။ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ။ ႁူဝ်ဢမ်ႇမီး မိုဝ်းဢမ်ႇမီး ၶႃဢမ်ႇမီး တူဝ်ဢမ်ႇမီး ၸႂ်ၼၼ်ႉၵေႃႈဢမ်ႇမီး ၸဵပ်းၼၼ်ႉၵေႃႈမၼ်းဢမ်ႇမီး မၼ်းပဵၼ်ဢၼတ်ႉတ။ ဢဝ်ဢၼ်ၼႆႉဢွၵ်ႇတိၵ်းတိၵ်းၵူၺ်း မၼ်းၵေႃႈဢမ်ႇၸႂ်ႈဝႃႈမီးဢၼ်ၼၼ်ႉ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။